ၵိၼ်လူၺ်ႈၵၼ်။ ဢႃးလူဝ်း ၽူဝ်မၼ်းတႄႉ ႁၵ်ႉမၼ်းတႄႉ ဢမ်ႇၸၢင်ႈဝႃႈ ဢသၢၵ်ႈ 35 တိုၵ်ႉလႆႈပဵၼ်သၢဝ်ဢွၼ်ႇၵလၢတ်ႈ ဢမ်ႇၸၢင်ႈၶႆႈၶီႇၶျႃႇ မႅၼ်ႈတႃပူႇၶိင်းထဝ်ႈၸရႃႇ ၸွမ်းလွင်ႈၸွမ်းလၢင်း ပေႃးလွင်ႈႁဵတ်းၵၢၼ်ၼႆႉ ၶိတ်းၶိတ်းၶၢင်ၶၢင် ဢႃးႁူဝ်း ဢလူဝ်း ႁႆႈၵေႃႈမၼ်းမႄႇထႅင်ႈ ၼႃးၵေႃႈမၼ်းမႄႇထႅင်ႈ သူၼ်ၵေႃႈမၼ်းမႄႇႁဵတ်းထႅင်ႈ ၼင်ႇႁိုဝ်တေႁွႆးၽႃႉၼႃႈသိမ်ႇ ပေႃႈၶဝ်မီးဝႆႉၼၼ်ႉ တဵမ်ယုပ်ႈတဵမ်ယွမ်း ၶိင်းၵေႃႈၵႆႉတႄႉၵႆႉဝႃႈ ၵႃႈၸဝ်ႈမႃးၶမ်ႈ ႁဵတ်းၵၢၼ်ၼႆႉ ၵႆႉၵႆႉၶွၼ်းၶွၼ်း ႁူဝ်ၶႆႈဢမ်ႇၼွၼ်း ႁူဝ်ၶွၼ်းယူႇ မၼ်းၵေႃႈၶတ်းၸႂ်ၵျူဝ်းၸႃးၼႃး ၸွမ်းၸွၵ်းၸွမ်းၸိင်ႇ ဢၼ်ပေႃးၽိင်ႈၵၼ်လီ ၶုတ်းၶုတ်းဝဵတ်းဝဵတ်း ႁဵတ်းၵႂႃႇၵူႈတၵ်းၵူႈတီႈ ဢူဝ်း ၼႃးၶဝ်ၵေႃႈၵႂၢင်ႈၼႃႇ ႁႆႈၶဝ်ၵေႃႈၶႅမ်ႉၼႃႇ သူၼ်ၶဝ်ၵေႃႈၶႅမ်ႉၼႃႇ ၶိင်းထဝ်ႈၸရႃႇ မႃးႁဵတ်းပၼ်မၼ်းၼႆႉ ၵျႃႉယဝ်ႉ ၵျႃႉၼၢင်းသုမိတ်ႉတႅမ်ႇ ပေႃးၵႂႃႇတႂ်ႈမိုဝ်းၼိူဝ် ၵွပ်ႈပိူဝ်ႈၶိင်းႁၵ်ႉတႃႇပူၼ်ႉသုတ်းလိူဝ် ပေႃးလႆႈၵႂႃႇဢဵၼ်းၵေႃႈ ၼၢင်းဢိူဝ်ႈ ပႂ်ႉႁိူၼ်းႁဝ်းလႄႈၼႆႉ ၼၢင်းဢိူဝ်ႈ ပႂ်ႉႁိူၼ်းႁဝ်း ပႂ်ႉမိုဝ်ႉပႂ်ႉၵႅင် သႅင်ၶမ်းပီႈပီႈ တေၵေႃႈႁဵတ်းလဵင်ႉသူလႆႈ ၼၢင်းယိင်းၵေႃႈလီ ၽူဝ်ၵူဝ်သူလႅတ်ႇမႆႈ ၵူဝ်သူၽူၼ်ယမ်း ၵူဝ်သူႁူဝ်ၶႆႈ ၵူဝ်သူႁႃႁူဝ်ၼၵ်း သူမေႃၶဝ်ႈမေႃၽၵ်းၵူၺ်း ၼၢင်းဢိူဝ်ႈ ႁဵတ်းဢၼ်ၼႆႉ ႁႂ်ႈလႆႈၵုမ်ႇၵုမ်ႇလူႇလူႇ ၼၢင်းၵဝ် ဝႃႈလႄႈ ၵမ်းၼႆႉ မႄႈၵေႃႈ ပျေႃႇၸႂ်ၼမ်ႉမၼ်းသုတ်းၸၢတ်ႈယဝ်ႉ ဢမ်ႇၸၢင်ႈလၢတ်ႈမၼ်းယဝ်ႉၼေႃႈ ဢမ်ႇၸၢင်ႈလၢတ်ႈယဝ်ႉၼေႃႈ။ မဵဝ်းၵႃႈၼၢင်းယိင်းႁၢမ်းၼုမ်ႇလႆႈၽူဝ်ထဝ်ႈ မႅၼ်ႈၸႂ်ၼႃႇလႆႈၶျၢမ်းၶျႃႇ ၽူဝ်လႄႈမေးပႅင်းၵၼ်ယဝ်ႉ။ ၼၢင်းၵေႃႈ သမ်ႉမေႃဝေႇဝိၸႃႇၼႃႇ မေႃၽၼ်း မေႃၼိပ်ႇ မေႃၼူတ်ႈ မေႃႁဵတ်းဝေႃႇ လေႃးၵဝတ်ႉ လေႃးၵဝတ်ႉ ၽႄဝုတ်ႉၽႄတၢမ်ႇ ၼၢင်းၵေႃႈမေႃၼႃႇ။ ပေႃးၶိင်းထဝ်ႈၵႂႃႇမႃးၼႆႉၵေႃႈ မေႃၽၼ်း မေႃမိပ်ႇတႄႉတႄႉ မၼ်းၵေႃႈၵျႃႉတႄႉတႄႉၵေႃႈ ၼၢင်းၵေႃႈႁၵ်ႉမၼ်း။ မႃးပေႃးၼၢင်းၸႂ်လမ်ၼႆ ၼၢင်းၶႂ်ႈၸၢမ်းတူၺ်းမၼ်းၼႆ ႁဵတ်းၵႅင်ႈၵႂႃႇလႄႇႁိူၼ်းၼိူဝ်ႁိူၼ်းၸၢၼ်း ပေႃးမၼ်းၵႂႃႇမႃးၶမ်ႈၼႆ မႃးလွမ်တူၺ်းမီႁိူၼ်းလႅၼ် ၵႂႃႇသွၵ်ႈဢဝ်မႃး တႆႈၽႆးဢဝ်မႃး ႁွင်ႉဢဝ်မႃး ႁဵတ်းၼႆ။ မၢင်ပွၵ်ႈမၢင်ၶၢပ်ႈ ပေႃးယၢမ်းမိူဝ်ႈၵႂႃႇၵိၼ်ၶဝ်ႈလေႃးၵၼ်ၼႆၵေႃႈ ဢူဝ်း ၵိၼ်ပေႃးၼၢင်း ၵိၼ်ၶဝ်ႈယဝ်ႉ ပၢႆၸဵတ်ႉမိုဝ်းပၼ်ၼႆၵွၼ်ႇ၊ ပေႃးၵိၼ်ၶဝ်ႈၼုၵ်ႈသူပ်း ပၢႆၸဵတ်ႉသူပ်းပၼ်ၼႆၵွၼ်ႇ။ ဢလူဝ်း ၶိင်းထဝ်ႈႁဵတ်းႁင်းမၼ်းၼႆႉ မိူၼ်ပိူၼ်ႈလုမ်းလႃးလွၼ်ႉလႅင်းလီလီ။ ၵွပ်ႈပိူဝ်ႈသင်လႄႈ မၼ်းႁဵတ်းၸိူင်ႉၼႆပၼ်ၼေႃႈ။ ႁိူၼ်းပိူၼ်ႈၵေႃႈႁိူၼ်းပိူၼ်ႈ၊ ၶမ်းၵေႃႈၶမ်းပိူၼ်ႈ၊ ငိုၼ်းၵေႃႈငိုၼ်းပိူၼ်ႈ၊ လုၵ်ႈၵေႃႈလုၵ်ႈပိူၼ်ႈ၊ မုၼ်ၵဝ်ၵၢမ်ႇ မုၼ်ၵဝ်ၶၢမ်ႇ ၵၢမ်ႇၵဝ်လီ။ ဢသၢၵ်ႈ 67 ပီၼႆႉ ပိူၼ်ႈဢဝ်ၵဝ်ပဵၼ်လုၵ်ႈၶူၺ်ပိူၼ်ႈၼႆ မုၼ်ၵဝ်လီလႄႈ ၵဝ်လႆႈမႃးယူႇမႃးၵိၼ်ၵေႃႈ ႁႂ်ႈပေႃးၵမ်ႇလုမ်းလႃးလုၵ်ႈပိူၼ်ႈ တႄႉတႄႉဝႃႈဝႃႈၼႆ ၵူဝ်ပိူၼ်ႈသဵတ်ႈၵဝ်ပႅတ်ႈ။ ၼႆႉ မၼ်းဝူၼ်ႉၸိူင်ႉၼႆ ၶတ်းၸႂ်ၵျူဝ်းၸႃး ႁၵ်ႉမႄႈတႄႉတႄႉ။ ဝၢႆးၼႆႉ သမ်ႇၽႃႇသၵေႃးလွင်းႁဝ်း လုၵ်ႉမိူင်းၽီလူင်းမႃးယဝ်ႉ ၵမ်းၼႆႉၼေႃႈ။ မႃးတွင်ႉမႃးတင်ႈမႃးတႄႇသႂ်ႇငုၼ်းတွင်ႉ မႃးဢွင်ႈသဝ်းယူႇၸမ်ၵူႈသုမိတ်ႉတႃႇ ၵႃႇယၶၼ်ႇထႃႇ ၼၢင်းလႆႈပႃးလႃႇႁႃႉယဝ်ႉ။ ၼၢင်းလႆႈမႃးၼေႃႈလူး။ ၽူဝ်မၢၼ်း မၢၼ်း ဢၶၢၼ်းမၢၼ်းမႃးၵေႃႈၼႆ ဝၵ်ႉဝၵ်ႉၽူဝ်မၼ်းဝႃႈ သူဢႃႈ ဢလူဝ်း ဢၢႆႈ မိူဝ်ႈလဵဝ်ႁဝ်းမႃးၼႃႇ သူၶႂ်ႈႁူႉ မၢၼ်းယဝ်ႉႁိုဝ်။ ဢေႃႈ မၢၼ်းယဝ်ႉဢေႃႈ။ မၢၼ်းၵေႃႈ ဢမ်ႇပဵၼ်သင်ဝႆႉ၊ ႁဝ်းပီႈၸူမ်းယဝ်ႉ ၸူမ်းယဝ်ႉ။ ဢေႃႈ ပေႃးသူၸူမ်းၵေႃႈ ႁဝ်းၶႅၼ်းၸူမ်းဢေႃႈ။ လီယဝ်ႉ လီယဝ်ႉ။ ႁဵတ်းၼၼ်ၼႆလႄႈ ၼၢင်းၵေႃႈ မၢၼ်းမၢၼ်းမႃး လႆႈတွင်း 10 လိူၼ်ၼႃႇ။ ပေႃးလႆႈ 10 လိူၼ် ၼၢင်းၵိူတ်ႇလုၵ်ႈမၼ်းမႃး။ ပေႃးၵိူတ်ႇလုၵ်ႈမၼ်းမႃး ပဵၼ်ၵူၼ်းၸၢႆးဢွၼ်ႇၵေႃႉၼိုင်ႈ။ ဢႃးလူဝ်း ႁၢင်ႈလီၵျႃႉ ၵမ်းၼႆႉ ႁၢင်ႈလီၼႃႇယဝ်ႉၼႆ ပွင်ႇမႃးၵႂၢင်းသတႃႇ သႂ်ႇၸိုဝ်ႈပိူၼ်ႈဝႃႈ သုပိလႃႇ။ ၸိုဝ်ႈမၼ်းၼႃႇ သုပိလႃႇ။ ၵူၺ်းၵႃႈ လုၵ်ႈၸၢႆးဢွၼ်ႇမၼ်းၼႆႉ ႁႆႈ ဝႃႈႁႆႈၼင်ႇၵဝ်ႇ၊ ႁႆႈဢိတ်းဢိုဝ်ၵေႃႈဢမ်ႇတိတ်း ဢိတ်းဢိုဝ်ၵေႃႈဢမ်ႇတိတ်း၊ ၼွၼ်းယူႇၵေႃႈႁႆႈ လပ်းယူႇၵေႃႈႁႆႈ၊ မႄႈႁွပ်ႇၵေႃႈႁႆႈ ဢူးႁွပ်ႇၵေႃႈႁႆႈ၊ ဢမ်ႇလႆႈဝၢင်း ဝၢင်းယူႇၵေႃႈႁႆႈ ဢမ်ႇဝၢင်းၵေႃႈႁႆႈ၊ ႁႆႈယူႇတိၵ်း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  လႆႈပဵၼ်လိူၼ်ၵေႃႈႁႆႈ 2 လိူၼ်ၵေႃႈႁႆႈ 3 လိူၼ်ၵေႃႈႁႆႈ၊ မႆႈၸႂ်ပေႃႈမႄႈၼႃႇ သမ်ႉပေႃးဢမ်ႇၸႂ်ႈႁိုဝ်။ ပေႃးၵၢင်ၶိုၼ်း ပဵၼ်ဢူးၵေႃႈႁွပ်ႇ ၵေႃႈၵွပ်ႇၵေႃႈဢဝ် ႁႆႈယူႇတိၵ်းတိၵ်း။ ပေႃးၵၢင်ဝၼ်း သမ်ႉပဵၼ်မႄႈၵေႃႈႁွပ်ႇ ၵေႃႈၵွပ်ႇၵေႃႈဢဝ် ၵေႃႈႁႆႈယူႇတိၵ်းတိၵ်း လႆႈ 3 လိူၼ် ပိင်းပိင်းယဝ်ႉ ႁႆႈလိူဝ်ႁႅင်းသုတ်းၵႂႃႇ။ ႁႆႈတႄႉႁႆႈဝႃႈ မႆႈၸႂ်သုၶၼ်ႇထႃႇ ၼၢင်းသုမိတ်ႉတႃႇ လိူဝ်တွၼ်းၼႆႉ ယဝ်ႉၵမ်းၼၼ်ႉ ၶႃၵေႃႈ ၵၢင်ၼႅၼ်ႈပူၼ်ႉသေတီႈ ၶီႇၶျႃႇဝၼ်းၵႃႈ ၵၢင်ၸႂ်သွင်ၶႃ ၽူဝ်မေးၵႅၼ်ႇၸိၼ်းၸၢမ်း ပွင်ႇဢမ်ႇၸႅင်ႈ ႁႆႈၼမ်ႉတႃ ပေႃးဢမ်ႇႁၼ်ႁႅင်ႈႁေပွၵ်ႈ။ ဢူၺ်း ပီႈႁႆႈ 2 လိူၼ် 3 လိူၼ်ၼႃႇ ပေႃးဢမ်ႇယဵၼ်ႁေပွၵ်ႈ။ သူဢႃႈ ဢေႃႈ ႁွပ်ႇမိူဝ်းလူး ႁဝ်းမိူဝ်းထၢမ်ၼႂ်းပေႇတၢင်ႇ သြႃႇလူင်ဢိူၺ်း မၼ်းပဵၼ်ၽုၵ်ႉပဵၼ်ၽၢႆး ပဵၼ်ႁဵင်တႄႉတႄႉ ပႆႁႂ်ႈၼွႆႉဢႃႈ။ ဢူဝ်ႈ ၼၢင်းၵေႃႈ ႁွပ်ႇဢဝ်လုၵ်ႈၸၢႆးဢွၼ်ႇၼၼ်ႉမိူဝ်း၊ ၶႃၽူဝ်မေးၵေႃႈ ပတ်ႉတူဝ်မိူဝ်း၊ မိူဝ်းၶိုၼ်ႈႁိူၼ်းသြႃႇလူင်မိူဝ်း၊ သြႃႇပီႇတၢင်ႇလူင်ၵေႃႈ ၼင်ႈယူႇဢႃႈ။ ၶိုၼ်ႈမႃး မႃးလၢတ်ႈတေႃႇပူႇထဝ်ႈဢွၼ်တၢင်း။ ဢေႃႈ မီးႁႃႉၼေႃႈ။ ဢိူဝ်ႈ မီးဢႃႈ။ သူပဵၼ်ၽႂ်ဝႆႉၼႆႉဢႃႈ။ ဢေႃႈ ၶႃႈႁဝ်းမႃးၶိုၼ်ႈၶူၺ် ၶိုၼ်ႈၼၢင်းဝုၼ်ႉႁႃႉ၊ ၼႆႉပဵၼ်ၼၢင်းသုမိတ်ႈႁႃႉ။ ဢေႃႈ ဢိူဝ်ႈ ႁဝ်းပဵၼ်ပီႈပဵၼ်ၼွင်ႉၵၼ်ၼေႃႈၼႃႇ။ ဢေႃႈ ၸူမ်းႁႃႉ ႁဵတ်းမႃးလႃႇၼႆႉ။ ဢၢႆႈၸၢႆးဢွၼ်ႇၼႆႉႁႃႉ ဢၼ်ႁႆႈၼႆႉ မၼ်းမိူဝ်ႈႁိူၼ်းပေႃႈၼႆႉဝႃႈ ပေႃးယူႇႁိူၼ်းၼႆႉ ႁႆႈၼႆႉ မၼ်းပဵၼ်ႁႅင်းႁႃႉ။ ၸိုဝ်ႈပႆႇတၢင်ႇႁႃႉ။ တၢင်ႇဢဝ်ၶႃႈ ၸဝ်ႈၶဝ်တၢင်ႇဢဝ်ၶႃႈ ၶႃႈတၢင်ႇဢဝ်ႁႃႉ ဝႃႈဢိူဝ်ႈ။ သုတိလႃႇ ဝႃႈၼႆဢေႃႈ။ ဢိူဝ်ႈ လီယူႇလူး ၸိုဝ်ႈၼႆႉ လီယူႇလူး။ ဢေႃႈ ၸိုဝ်ႈလီဢႃႈ သမ်ႉတေႁႆႈၶႃႈ။ ဢူဝ်း သမ်ႉပေႃးဢမ်ႇလႆႈလပ်းလႆႈၼွၼ်းၼႆ ပွၵ်ႈၶႃႈဢေႃႈ။ ဝႆႉၵၢင်ဝၼ်း ဝႆႉၵၢင်ၶိုၼ်း ပေႃးမၼ်းမီးဝၼ်းတေလႆႈပွၵ်ႈၶႃႈ။ ပေႃးဝႃႈႁႆႈလႄႈၵေႃႈ ႁႆႈတိၵ်းတိၵ်း တေမိူဝ်ႈၵိူတ်ႇဢွၵ်ႇမႃး ဢမ်ႇယိၼ်းမိူဝ်ႈယဵၼ်ၼႆ ပွၵ်ႈၶႃႈ။ ဢေႃႈ မၼ်းႁႆႈလႄႈ မႃးထၢမ်တူၺ်းၼႆႉၼႆ။ ၸႂ်ႈႁႃႉ မၼ်းႁႆႈလႄႈ မႃးထၢမ်တူၺ်းႁႃႉ မၼ်းႁႆႈလႄႈ ႁိုင်တေယဵၼ်ၼႆဢေႃႈ။ ဢေႃႈ မၼ်းယၢပ်ႇဢႃႈဢေႈ။ ဢေႃႈ ဢဝ်ဢၼ်မီးၼႂ်းထူင်သူပၼ်ႁႄႉလႄႈ။ ပေႃးဢဝ်ဢၼ်ၼၼ်ႉ ဢၼ်မီးၼႂ်းထူင်သူပၼ်ၼႆတႄႉ မၼ်းယဵၼ်ဢေႃႈသေ။ ဢေႃႈ ဢဝ်ၼၼ်ႉပၼ်လႆႈယဵၼ်ဢေႃႈႁႃႉၼေႃႈ။ ဢိူဝ်ႈ ယဵၼ်ဢေႃႈ။ ဢေႃႈ ပေႃးၼၼ်ၵေႃႈ မိူဝ်းႁႃႉ မႃးၸွမ်းတၢင်း မီးဝၢင်းမၼ်းဝႃႈ ဝႃႈတီႈသူ သူဢီးလူၸႂ်ၵၼ် မိူင်းၵူၼ်းလႆႈပဵၼ်ၼႃႈႁိူၼ်းမူၼ်းႁူမ်ႈၽေႃႇ တီႈဝႃႈဢမ်ႇႁၵ်ႉဢမ်ႇပျေႃႇၼႆၵေႃႈ ဢဝ်ၵၼ်ထၢၼ်ႈ ပေႃးလႆႈႁိုင်မႃးယဝ်ႉ။ ၵူၼ်းၸၢႆးသဵင်ႈသူ ပေႉယိူၼ်းလႆႈ၊ ၵူၼ်းၸၢႆးသဵင်ႈသူၼႆႉ ပေႉယိူၼ်းလႆႈ၊ သင်လုၵ်ႈဢွၼ်ႇဢမ်ႇႁႆႈ ဢၵျွင်းမီးယၢင်ႇလႄႈ မီးယူႇၼႂ်းထူင် ဢၵျွင်းမီးသင်ၼႂ်းမၼ်း ဢမ်ႇပုတ်းပုင်မႅင်ႇၶႃႈ ဢမ်ႇပုတ်းပုင်ၼႄၶႃႈသေပွၵ်ႈၼၼ်ႉၼေႃႈ။ မီးယၢင်ႇၶႃႈၼႂ်းထူင်သူၸဝ်ႈ။ ပေႃးမိူဝ်ႈမၼ်းတေႁၼ်ၵွၼ်ႇၼႃႇ ပီႈ မၼ်းတေႁၼ်ဢဝ်သေ မႄႈၸၢႆးႁဝ်း မၼ်းၵႂၢင်လႄႈ မႃးယူႇလူၺ်ႈၵၼ် 3-4 ပီၼႆႉ ဢမ်ႇၸူၵ်းတူၺ်းထူင်ၽူဝ်ဝႆႉပွၵ်ႈဝႃႈလူး ၼေႃႈ။ မီးယိင်းၵူႈပွၵ်ႈၵႆႉလီတႄႉၼႆဢႃႈ။ ပေႃးၵူၼ်းၸၢႆးဢမ်ႇၸူၵ်းၼႆၵေႃႈယဝ်ႉဢႃႈ။ မီးယိင်းမိူဝ်ႈလဵဝ်ၼႆႉ တွင်ႈတေပဵၼ်ၼၼ် ယင်းပႆႇလႆႈၵၼ် ပေႃးၸူၵ်းထူင်ယဝ်ႉႁိုဝ်။ ၵႆႉဝႃႈတေၸူၵ်းထူင် ၸူၵ်းထူင်ၵႃႈၸူၵ်းထူင် ၸူၵ်းထူင်ၵႃႈၸူၵ်းထူင် ယႃႇပေပဵၼ်ၶိင်းလူင်ၼၢႆးလူင်ၵၼ် ၸူၵ်းထူင်ပေႃးၶႂ်ႈတွင်ႇဢိူဝ်ႈ မိူဝ်ႈလဵဝ်ၼႆႉ ၼေႃႈ။ ပေႃးဢမ်ႇလႆႈၸူၵ်းထူင်ၸူၵ်းထူင်ၵၼ်ယဝ်ႉ ယင်းပႆႇလႆႈဢဝ်ၵၼ်ႁိုဝ် မိူဝ်ႈလဵဝ်ၼႆႉ။ မိူဝ်ႈၵူႈပွၵ်ႈဢဝ်ယဝ်ႉလႆႈ 4 ပီ ဢမ်ႇၸူၵ်းပွၵ်ႈ မီးဢမ်ႇၸူၵ်းထူင်ႁႂ်ႈပွၵ်ႈ ထူင်ဢမ်ႇၸူၵ်းႁႂ်ႈပွၵ်ႈ။ ၽူႈမိူဝ်းၽဵဝ်ၽဵဝ်ယိုဝ်းလႄႈ ဢၵျွင်းဢႆႈယူႇမီးယၢင်ႇၼႃႇ။ ၽူႈမိူဝ်းဝၢင်းဝႆႉလုၵ်ႈဢွၼ်ႇလႆႈ ၵႆႉလၵ်ႉဢဝ်ထူင်မႃး လၵ်ႉဢွၵ်ႇမႃး မီးမွင်းလုၵ်ႈတွၼ်ႈၼႆႉဝႃႈ မီးမွင်းလုၵ်ႈတွၼ်ႈၼႆႉ မွင်းလမ်ၽိတ်းၽိတ်းၼႆႉ ၼူမ်းလႅမ်ဝိတ်းဝိတ်းဢေႈ မွင်းတွင်းလမ် ဢသၢၵ်ႈပီၵေႃႈၼမ်ၼႃႇ မွင်းၼၼ်ႉ တေမိူဝ်ႈၵွၼ်ႇ တေမိူဝ်ႈၵႅၼ်ႇ တေမိူဝ်ႈမုၼ်သႅၼ်ႁႅၼ် ႁိုဝ်ၼႃႇ။ ပေႃးဢူႈတၢႆဢၢပ်ႈပၼ်လုၵ်ႈ ပေႃးလုၵ်ႈၵိူတ်ႇမႃးဢၢပ်ႈပၼ်လုၵ်ႈ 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 လႆႈယူႇ 10 ၸဵၼ်ႈ 20 ၸူဝ်ႈ ပၼ်ႁၢႆႁႂ်ႈပွၵ်ႈမႃးႁူၺ်ႇၼႆႉ ၵမ်းၼႆႉမႃးဢၢပ်ႈပၼ်ယဝ်ႉ ဢၢပ်ႈပၼ်လုၵ်ႈၸၢႆးသူႇပီႇလၢပ်ႇၼႆႉၵေႃႈ သဵင်ယဵၼ်မိတ်းၵႂႃႇၵမ်းလဵဝ် ႁဵတ်းသၢႆယၢဝ်းဢိတ်းလႄႈ ၶႂၢႆႉပၼ်ၶေႃးမၼ်း ယဵၼ်ၵမ်းလဵဝ် ပေႃးၵေႃႈဢမ်ႇႁႆႈ ယၵ်းၵေႃႈဢမ်ႇႁႆႈ ၵမ်းၼႆႉ ပေႃးယဵၼ်ၵေႃႈယဵၼ်ပႅတ်ႈတႄႉ ဢႃးလူဝ်း ၶႂ်ႈၶီႈဢမ်ႇႁႆႈ ၶႂ်ႈယဵဝ်ႈဢမ်ႇႁႆႈ ၶႂ်ႈၼွၼ်းဢမ်ႇႁႆႈ ယုမ်ႇဢဝ်လွၼ်ႉလွၼ်ႉ ယုမ်ႇပေႃးသေႃးပေႃးသေႃးသေသေ ပေႃးဝႃႈလၢၵ်ႈဝႃႈၵေႃႈယဝ်ႉ တိုၼ်းႁႆႈဢႃႈ ၵမ်းၼႆႉ ပေႃးဢဝ်မွင်းမၼ်းဢွၵ်ႇမႃးလႆႈႁႆႈ လႆႈၵမ်းလဵဝ် ဢလူဝ်း ဢဝ်မွင်းဢွၵ်ႇလႆႈ ဢူဝ်း ၵမ်းၼႆႉၼေႃႈ လႆႈမွင်းဢၼ်ၼၼ်ႉၸူမ်းၼႃႇ ၵမ်းၼႆႉ တီႈမိူင်းၸဝ်ႈယင်းပႆႇမေႃႁႆႈပိူၼ်ႈ လႆႈ 5 6 7 8 9 လိူၼ်မႃး မေႃၽႃႈမေႃၵၢၼ်းမႃးၼႆႉၵေႃႈ ပႃးဢဝ်တင်းမွင်းလၢၵ်ႈၵႂႃႇလၢၵ်ႈၶိုၼ်း ယိပ်းယူႇသေႇသေႇ ဢသၢၵ်ႈလႆႈပီပီပၢႆမႃးၼႆႉၵေႃႈ ယိပ်းယူႇသေႇသေႇ ပႃးဢဝ်သေႇသေႇ ဢမ်ႇလႆႈဢွၵ်ႇၶေႃးမၼ်းၼႆႉ ပွၵ်ႈ 2 ၶူပ်ႇ 3 ပီမႃး ပေႃးၶႂ်ႈဢွၵ်ႇၵေႃႈဢွၵ်ႇၵွႆးမၼ်း ပေႃးပိူၼ်ႈဢဝ်ဢွၵ်ႇပၼ်လႆႈႁႆႈတိၵ်းတိၵ်း ပေႃးမၼ်းလႆႈဢွၵ်ႇၵွႆးမၼ်းတႅမ်ႈႁႆႈ 4-5 ၶူပ်ႇမႃး မေႃႁႆႈမွင်းတွင်း တွင်းၵွႆးမၼ်း မွင်းဢွၼ်ႇမၼ်းၵေႃႈ ၶႅမ်ႉၼႃႇ 5-6 7 ပီမႃး ၵျႃႉယဝ်ႉ ၵျႃႉယဝ်ႉၼေႃႈ။ ဢလွင်းၸဝ်ႈ လႆႈ 7 ပီၼီႈထွၵ်ႇ ႁၢင်ႈလီဝႃႈ ႁၢင်ႈလီတႄႉ ပေႃးတၼ်းလၢဝ်ယူႇၽႃႉၶူင်းမွၵ်ႇ မႃးၽၢႆႇပဵၼ်ၵူၼ်းယဝ်ႉ။ ၵျႃႉဝႃႈ ၵျႃႉသူပီႈလႃႇဢိူၺ်း လွင်းတေႃႇၽြႃးၵႅၼ်ႇၸဝ်ႈ လဝ်ႈၼႃႇ ပူၼ်ႉသဵင်ႈတီႈသုတ်းပွၵ်ႈ ငၢႆးယိူင်ႈၶမ်းသွႃႈ ငၢႆးယိူင်ႈၶမ်းၵွၼ်ႇသွၼ်ပဵၼ် ပေႃးယၵ်ႉတူၺ်း ယၵ်ႉတူၺ်းၼႂ်းၸီႇၶျႃႇ ရူႇပၵႃႇယၼ်ႇထၶၼ်ႇထႃႇ ပေႃးမီးရုပ်ႈမီးဢဵၼ် ပေႃးထၢၼ်ႈမိုၼ်ႇႁၢင်ႈ မီးရုပ်ႈမီးဢဵၼ်မၼ်းလဝ်ႈၼႃႇ။ ဢလွင်းၸဝ်ႈၼႆႉ ဢသၢၵ်ႈလႆႈ 7 ပီမႃးယဝ်ႉ ၵမ်းၼႆႉ လဝ်ႈတႄႉၼေႃႈ။ ဢလူဝ်း ပေႃးပေႃႈၶဝ်ၵႂႃႇလႂ်မႃး ယဵမ်ႈဝႃႈၼေႃႈ တႄႉလုၵ်ႈမႃးတွႆႇမွင်းၼႄႁိုဝ်ပီႈၵႃႈ ႁၢႆၵႂႃႇၼႆ လူႇဢၼ်ၼၼ်ႉၼေႃႈ ႁဵတ်းၵေႃႈပီႈၼွင်ႉလူႇဢၼ်ၼႂ်းဝၢၼ်ႈၼႂ်းသူၼ်ၶဝ် ပေႃးပေႃးမေႃႇသေသဵင်ႈ ၶမ်ႈမႃးၵေႃႈ တွႆႇမွင်းဢၼ်မၼ်းလဵၼ်ႈၼႆ မိူင်းလႅင်းမႃး တွႆႇမွင်းဢၼ်မၼ်းလဵၼ်ႈၼႆ ၸဝ်ႈပေႃႈၸဝ်ႈမႄႈၼႆႉ ပျေႃႇၼႃႇယဝ်ႉ။ ၼၢင်းသုမိတ်ႈၵေႃႈ ဢမ်ႇၵႂႃႇလႂ် ႁဵတ်းၵေႃႉလုၵ်ႈၸၢႆးမၼ်း ၶိင်းသုၶၼ်ႇထႃႇၼၼ်ႉၵေႃႈ ႁၵ်ႉမႄႈမၼ်း ၵူႈဝၼ်းၵူႈဝၼ်း ႁဵတ်းလႄႈ ႁဵတ်းၵၢၼ်ၼႆႉ လိူဝ်ႁႅင်းၼႃႇယဝ်ႉ။ ႁဵတ်းၵၢၼ်ၼႆႉ လိူဝ်ႁႅင်းၼႃႇ။ ဢသၢၵ်ႈတေလႆႈၵႃႈႁိုဝ်ၵေႃႈ မႄႈတၢၵ်ႈ လုၵ်ႈလႆႈ 7 ၶူပ်ႇ ဢဝ်ၵၼ်လႆႈ 4 ပီ ၸွင်ႇမၼ်း 11 ၼေႃႈ။ 11 မိူဝ်ႈလႆႈပဵၼ် 67 ပဵၼ် 88 ဢဝ်ႁိုဝ် ဢေႃႈ 78 ဢဝ်ႁိုဝ် ပဵၼ် 78 ဢဝ်ဢႃႈ။ 78 တၢၵ်ႇလႅတ်ႇယၢမ်းၽူၼ် ႁဵတ်းသူၼ် ၶုတ်းႁႆႈ ၶၢပ်ႇလႅတ်ႇမႆႉ ႁဵတ်းၼႃး ၶမ်ႈမႃး ၸဝ်ႉၵႂႃႇ ၶၢၼ်ၸႂ်ၼႃႇ ႁႅင်ႈသေ ၵမ်းၼႆႉ ႁႅင်ႈသေ မႃး ႁႅင်ႈမၼ်းသေယဝ်ႉ ၵိၼ်ၶဝ်ႈၵေႃႈၶမ်ၶေႃးယဝ်ႉ ၵိၼ်ၼမ်ႉၵေႃႈၶမ်ဢူၵ်းယဝ်ႉ ၵႅၼ်ႇၵႅၼ်ႇၼမ်ႉတႃထၢၼ်ႈ ပေႃးတူၵ်းဢမ်ႇသႃႇယဝ်ႉ။ ၵမ်းၼႆႉၼေႃႈ ယေႃးၵႃႇဢၼႃႇမႃးတိူဝ်ႉ ၵမ်းၼႆႉ တိူဝ်ႉဢၼႃႇ 96 မၼ်းတူၵ်းသေ ၶိင်းသုၶၼ်ႇထႃႇယဝ်ႉ။ ၵမ်းၼႆႉ ၼၢဝ်ၼၢဝ် ႁႃသြႃႇၶဝ် တၢင်းႁွင်ႇမႃးယႃ တၢင်းၸၢၼ်းမႃးပၼ် တႃႇထႃႇမၢၼ်ႇတၢၼ်ႇ ဢဝ်ၵူႈၸႂ်ယုတ်ႈယႃ သႃႇတၵႃႇသြႃႇမဵင်းၵေႃႈ ႁႃပၼ် ယႃတီႈယႃဝႃႈ ၵႃႈဢၼ်ပဵၼ်ႁူဝ်ယိူဝ်ႈယႃႈ တၵႃႇႁူဝ်ယိူဝ်ႈယႃႈ မႃးပၼ်ၵိၼ်ပၼ်ယမ်ႉ ၼမ်ႉတၵႃႇၼမ်ႉ မႃးပၼ်ၵိၼ် ဢမ်ႇၶႅၼ်း ပဵၼ်တၵႃႇပဵၼ် ပဵၼ် ပဵၼ် ၵႄႇ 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 ပတ်း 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 ၵူၼ်းဝၢၼ်ႈလိၼ် ပေႃးပွင်ႇၵေႃႈဢမ်ႇဢွင်ႇ။ ယေႃးၵႃႇမႃးထၢင်ႇ ၼိူဝ်ႉၼင်မၼ်းၵေႃႈ ႁႅတ်ႇမႃးတိၵ်းတိၵ်း ယွမ်းမႃးတိၵ်းတိၵ်း။ မိူဝ်ႈတႄႇၸႃႉတႄႉ ပေႃးပဵၼ်ၼမ်ပူႇဝၢင်ႇၶမ် ႁႂ်ႈလူမ်းၵတ်း ပဵၼ်ဝတ်ႉတၢၼ်ႇတၢၼ်ႇၵူၺ်း။ ဢဝ်ၼၼ်ႉမႃးပဵၼ်ႁိၵ်ႈပဵၼ်ႁၢၼ်မၼ်း ဢဝ်ၼၼ်ႉမႃးပဵၼ်သၢၵ်ႈသေႇသေၼေႇမၼ်း လႆႈတႄႇမႃးၼႂ်းသေၶႄႇမၼ်း ဢွၵ်ႇမႃးသေယဝ်ႉလႄႈ ၼၢဝ် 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 ႁႂ်ႈလႄႈ တၢႆယဝ်ႉ တၢႆယဝ်ႉၼေႃႈ ဢမ်ႇတၢႆဢမ်ႇပႆႇလႆႈတႄႉၼေႃႈ။ လႄႈ ထိုင်မႃးတႃႇဝၼ်းၼိုင်ႈ ၵမ်းၼႆႉ မၼ်းၵေႃႈတေတၢႆဢႃႈ ၵၵ်းမိုဝ်းႁွင်ႉဢဝ်မေးမၼ်းဢႃႈ ၵမ်းၼႆႉ မေးမၼ်းၵေႃႈ လွမ်လႅမ်ၵွမ်ႈၵႅမ်ႈမႃး ယူႇႁိမ်းမၼ်းႁေ ႁႄႉႁူထွမ်ႇသဵင်မၼ်းယဝ်ႉၼႃႇၼေႃႈ။ ဢီႈသင်ဢႃႈသူ ဢီႈသင်ဢႃႈသူ ဢူႈၸၢႆးႁိုဝ်။ ႁဝ်းတေတၢႆဢႃႈ ႁဝ်းသေလၢႆၶိူဝ်း မီးလုၵ်ႈလုၵ်ႈၵေႃႈ ဢမ်ႇၸၢင်ႈယူႇၸၢင်ႈသဝ်းယဝ်ႉၼႃႇ ဢမ်ႇၸၢင်ႈႁႂ်ႈႁဝ်းတဵမ်ယူႇလူၺ်ႈသူလႆႈ။ ယႃႇႁႆႈယႃႇႁွင်ႉ ယႃႇပွင်ႉႁင်းဢၢႆႈၸၢႆး ပေႃးဝႃႈႁဝ်းတၢႆၵႂႃႇ ယႃႇယႃႇလႃႇႁႅမ်ၼႃႇ သွၼ်လၵ်းသွၼ်လႅမ်ၵၼ် ဢေႃႈၼႆဢေႃႈ။ ဢၼ်သူတႄႉပဵၼ်ၵူၼ်းထႃႈ ၵူၼ်းတိုၵ်ႉႁၢင်ႈလီယူႇ သူတႄႉပဵၼ်ၵူၼ်းႁၢင်ႈလီယူႇ ဢသၢၵ်ႈသူၸွင်ႇႁႃလႆႈ 45 46 ၵွႆး သူတင်းတုၵ်ႉပဵၼ် မႄႈမၢႆႈၵူၼ်းႁၢင်ႈလီလဝ်ႈ ပေႃးမီးၵေႃႉၵဝ်ၵေႃႈ သူၶႂ်ႈဢဝ်ၵေႃႈဢဝ် ၸၢင်ႈႁိုဝ် လုၵ်ႈၸၢႆးၵဝ်ၼၼ်ႉ သူယႃႇပေ ပေႃးပေႃႉပေႃးႁႅမ် ပေႃးဢဝ်ၼႃႈႁိူၼ်းတႃယေး ပေႃးၸဝ်ႈၵူၼႆၵေႃႈ လိူၵ်ႈႁႃၵူၼ်းၸၢႆးႁၵ်ႉလုၵ်ႈဢိတ်းၼိုင်ႈ ႁႃၵူၼ်းၸၢႆးႁၵ်ႉလုၵ်ႈဢိတ်းၼိုင်ႈ။ ႁဝ်းၼႆႉ ပႂ်ႉထိုင်တူဝ်ဝၼ်းထုၵ်ႇယဝ်ႉ ဢေႃႈၼႆဢေႃႈ။ ႁဝ်းတေၵႂႃႇပႅတ်ႈသူမႄႈလုၵ်ႈယဝ်ႉ ၼၢင်းဢိူၺ်း ၼၢင်းလုၵ်ႈႁဝ်း မီးလႂ်ႁွင်ႉမႃးပၼ်ၼႆလူး။ ၸၢႆးဢိူၺ်း ဢႃႈ မႃးလႄႈမႄႈ မႃးလႄႈမႄႈ လုၵ်ႈၸႂ်ငိူဝ်ႈ ဢၢႆႈဢွၼ်ႇၶမ်း ၽူႈလႂ်မီးမွင်း ပေႃႈမႂ်းၸမ်မႃးတၢႆၸၢႆး ၸၢမ်တေပျွင်းပႅတ်ႈႁႃမႄႈလုၵ်ႈ မႃးလႄႈမႄႈဢိူၺ်း မႃးၶမ်းလုၵ်ႈၵဝ် ပေႃႈမႂ်းတေၵႂႃႇပႅတ်ႈႁႃ ၼႆဢၢႆႈဢိူၺ်း ဢၢႆႈ ဝႃႈၼႆ လႅၼ်ႈဢွၵ်ႇမႃး ပႃးတင်းမွင်းဢွၼ်ႇ ထႅင်ႈထႅင်ႈဢွၵ်ႇမႃး ပေႃႈဢေႃႈ ပေႃႈ ႁႃး လႆႈၵႂႃႇလႆႈႁိုဝ် ငႆႈယူႇဝႃႈ။ ယႃႇဝႃႈယႃႇ ဢိူဝ်ႈ ပေႃးဝႄႈဝႃႈ ဢိူဝ်ႈ ဝႃႈ ဢိူဝ်ႈ တေတၢႆၵေႃႈ ၵၢင်ၶႆႈၶႅင်ဢႃႈလူး။ ဢေႃႈ ပေႃႈႁဝ်းတေတၢႆပႅတ်ႈလုၵ်ႈၸၢႆးဢႃႈ ပေႃႈ။ ဢိူဝ်ႈ ယႃႇ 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 ၵႃႈႁိုဝ် ဢူဝ်း မိူဝ်ႈၽုၵ်ႈ မိူဝ်ႈလုၵ်ႈၸၢႆးၵေႃႈ မီးဢူဝ်း ဝႃႈလႄႈ ၼမ်ႉတႃၶိင်းၵုၼ်ႇ ၵုၼ်ႇတူၵ်းၼေႃႈ။ ၼၢႆးၵေႃႈ ႁႆႈၵႂႃႇၵမ်းၼႆႉၼေႃႈ။ ငွႆး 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 ၵမ်းၼႆႉ တေၵိုတ်းႁႃမႄႈလုၵ်ႈၵွႆးဢဝ်ၼေႃႈ ၶီႇမွင် ႁိူၼ်းပဵၼ်သွင်လင်သၢမ်လင် ဢိၼ်ၵၢင်မိူင်းၵွၼ်ႇယဝ်ႉ မႆႈၾႆးသွၼ်းဢူၵ်းဢဝ် ဢူႈၸၢႆးဢိူၺ်းၼေႃႈ ဢူႈၸၢႆးဢိူၺ်းၼေႃႈ မႃးယူႇလူၺ်ႈၵၼ် ႁူႉတၢင်းလီ 11 ပီၼႆႉ မီးလွင်ႈၸႃႉသေပွၵ်ႈ ဢမ်ႇတွၵ်ႇဢမ်ႇတမ် ဢမ်ႇၸလမ် ႁဝ်းလုၵ်ႈလၢင်းၼၢင်းမေး ၸႂ်လီပူၼ်ႉ ၸႂ်လီပူၼ်ႉ သဵင်ႈတီႈလၢႆၽဝ်ႇ မိူဝ်ႈလဵဝ်ၼႆႉ သူသမ်ႉတေပျွင်းသေ ႁပ်ႉၶပ်ႉတူဝ်ၵဝ်ႇ ယၢၼ်ပႅတ်ႈႁိူၼ်းယေး ယၢၼ်လုၵ်ႈယၢၼ်မေး ယိူၼ်းဢဝ်ၵေႃႈဢမ်ႇလႆႈႁႃႉ ယိူၼ်းဢဝ်ၵေႃႈဢမ်ႇလႆႈႁႃႉ ႁူဝ်ၶွတ်ႇႁႃႉ ၵေႃႇမူႇလၢႆၽဝ်ႇၶမ်း ပျေႃႇဢိူဝ်ႈ ၶူၼ်မႃးထဝ်ႈၵေႃႈ မႃးတၢၼ်ႇၼုမ်ႇယဝ်ႉ သူၸဝ်ႈၼႆႉၵေႃႈ မႃးတၢၼ်ႇၼႃႇ ပဵၼ်တူဝ်ၼႃႈႁိူၼ်းတူၼ်ယေး သၢၵ်ႈသိပ်းမႃး 67 ယူႇဝၼ်းပီလႄႈ ဢမ်ႇၽိတ်းၵၼ်သေပွၵ်ႈ။ သူမႃးသူထဝ်ႈၵေႃႈ ဢမ်ႇၼႄးသင်လႃးလႃးၼေႃႈ ဢမ်ႇၽိတ်းၸၢင်ႈၵၼ်သၵ်းထႃႇ။ ဢူဝ်း ဝႃႈႁိုဝ်လႄႈ တေတၢႆပႅတ်ႈႁဝ်းမိူဝ်ႈၼႆႉ တေတၢႆပႅတ်ႈႁဝ်းမိူဝ်ႈၼႆႉ ယိူၼ်ႉၸႂ်ၵႂႃႇသေၵမ်း။ ဢူဝ်း ဢူႈၸၢႆးဢိူၺ်း ၽူဝ်မႃးဢဝ်ၽူဝ်ထဝ်ႈၵေႃႈ ဢမ်ႇသဵင်ႈၼႄႁင် ဢိတ်းၶႃႈ။ ဢမ်ႇယိူၼ်ႉတူဝ်လုၵ်ႈၸၢႆးႁႃးၶႃႈသူဢိူၺ်း၊ လုၵ်ႈၸၢႆးၸင်ႇလႆႈ 7 ၶူပ်ႇ 7 ပီၵူၺ်း။ ပေႃးမႃးႁႃယူႇလီၵေႃႈ သမ်ႉမႃးသဵင်ႈၵၢမ်ႇသုတ်းဝုၼ်ႇဝႃႈ ၸဝ်ႈဢိူၺ်း ၸဝ်ႈ လွမ်လႆႈလိူတ်ႈပေႃးဝႆႉ လူမ်းပေႃးတူင်ႉသွႆးသွႆး တီႈဢိူၺ်းၼေႃႈ ႁိူၼ်းပဵၼ်သွင်လင်သၢမ်လင် ပၼ်ႁႃမီးယူႇ ယူႇသင်ယူႇထၢင်ႇၵွႆးသူဢိူၺ်း တီႈဢိူၺ်း။ ဝၼ်းၼႆႉၵေႃႈ ၽူဝ်မႃးတူၺ်းၸႂ်ၶိုၼ်ႈလွႆးလွႆးၵမ်းၼႆႉ ဢေႃႈ ဢဝ်ၼႆႉၵမ်းၼႆႉၼေႃႈ ဢူဝ်း ႁိူၼ်းႁိူၼ်းၸၢႆးမႃး ပဵၼ်ႁိူဝ်း ပဵၼ်ႁၢမ်းလႆႈတႄႉ ပဵၼ်ႁိူဝ်း ဢွမ်ဢွင်ႇတႄႉ လုတ်ႇတိၼ်လုတ်ႇမိုဝ်း လုတ်ႇသုၵ်းလုတ်ႇၵၢင်ႇတႄႉ ဢူဝ်း ၸဝ်ႈမႄႈဢိူၺ်း ပုတ်ႉထူဝ်း ပုတ်ႉထႃး မူႇမႄႈမႃးလႄႈ လုၵ်ႉမႃးၵူၼ်းၼႆႉ ပေႃးသဵင်ၼၢင်းႁႆႈဢဝ်ၼေႃႈ ပဵၼ်ၵူၼ်းၼႆႉ ၶဝ်ပဵၼ်ယႃႈပဵၼ်ပူႇလဵင်ႉပိူၼ်ႈလူး။ ၵဝ်မႃးတူၺ်း မႂ်းမႃးတူၺ်း ၵဝ်မႃးလွမ် မႂ်းမႃးလွမ် ၵမ်ႈၽွင်ႈမၼ်းယွမ်းၼႃႇတႄႉလူး ၵမ်ႈၽွင်ႈဝႃႈမၼ်းပဵၼ်ၼႃႇတႄႉလူး ၵမ်ႈၽွင်ႈဝႃႈမၼ်းဢၢပ်ႈလွတ်ႈတႄႉလူး ႁဵတ်းၼႆဝႃႈၼႆ။ ပဵၼ်ၵူၼ်းတင်းလၢႆႁေ ဢွၼ်ၵၼ်ၶိုၼ်ႈမႃး သြႃႇပႃးၼႆႉႁႃႉ ပၢင်း သြႃႇတၢင်းၼႆႉႁႃႉ တွင်ႇႁွင်ႉ သြႃႇတၢင်းၼႆႉလူး တွင်ႇပၢင်းၼႆ မႃးထၢမ်ၼၢင်း ပၢင်းမူတ်းယဝ်ႉ ပၢင်းမူတ်းယဝ်ႉဢႃႈ ပၢင်းမူတ်းယဝ်ႉဢႃႈ ပၢင်းသဵင်ႈယဝ်ႉ မၼ်းၸၢင်ႈၶႅၼ်းယဝ်ႉ လုတ်ႇတိၼ်လုတ်ႇမိုဝ်းတႄႉယဝ်ႉ ပေႃးၼႆၵေႃႈမႃး ၵမ်းၵႆႉသွင်ႇသွႆဢႃႈ ၼၼ်ႉၵေႃႈမႆႈ မၼ်းပႅတ်ႈၸႂ်မၼ်းၼၼ်ႉၼေႃႈ မၼ်းပႅတ်ႈၸႂ်မၼ်းယဝ်ႉဢႃႈ တူင်ႇတဵမ်တူင်ႇ ၸႂ်မၼ်းပႅတ်ႈယဝ်ႉဢႃႈ။ ၵႂၢမ်းၵူၼ်းမိူဝ်ႈၵူႈပွၵ်ႈလႄႈ ၵႂၢမ်းၵူၼ်းမိူဝ်ႈလဵဝ်ၼႆႉ မၼ်းမိူၼ်ၵၼ်ၼႃႇ။ ၵႂၢမ်းၵူၼ်းမိူဝ်ႈၵူႈပွၵ်ႈၼႆႉ ပေႃးတေတၢႆၼႆႉ ပိူၼ်ႈႁွင်ႉပႅတ်ႈၸႂ်ဝႃႈ။ ယဝ်ႉ မိူဝ်ႈလဵဝ်ၼႆႉ သမ်ႉမႃး မၼ်းတိုၵ်ႉဢဝ်ၸႂ်ဝႃႈ။ ပေႃးထၢင်ႇမၼ်းဢဝ် မၼ်းၵေႃႈတၢႆ၊ မၼ်းပႅတ်ႈလႄႈ မၼ်းတၢႆၼၼ်ႉၼႃႇ။ ၵႂၢမ်းၵူၼ်းမိူဝ်ႈလဵဝ်ၼႆႉ ပေႃးမၢၼ်ႇလီ မၼ်းတိုၵ်ႉဢဝ်ၸႂ်ၼႃႇဝႃႈ။ ပေႃးဢဝ် မၼ်းႁိုဝ်တၢႆဢႃႈ၊ မၼ်းပႅတ်ႈ မၼ်းၸင်ႇတၢႆၼႃႇ။ ပႅတ်ႈယဝ်ႉ ၸႂ်တႄႉ ပႅတ်ႈယဝ်ႉ ဢမ်ႇမီးဢႃႈ။ ပိူၼ်ႈၵေႃႈ ဢွၼ်ၵၼ်မႃးလုမ်းလႃး ၶႄႇၶျွင်ႉၶႄႇၶၢႆလႄႈ ပဵၼ်ပွႆးလူင် 7 ဝၼ်း 7 ၶိုၼ်းဢိူဝ်ႈ။ သဵင်ႈငိုၼ်းၼမ် သဵင်ႈၶမ်းယႂ်ႇတႄႉၵေႃႈ ၵမ်းၼႆႉယဝ်ႉယဝ်ႉ။ ၵမ်းၼႆႉ ၼၢင်းလႆႈပဵၼ်မႄႈမၢႆႈတိၼ်သုင်ပႅတ်ႈယဝ်ႉ ၵမ်းၼႆႉ။ ႁႅင်းလႆႈတိၼ်သုင်လႃႇၼႆ ငိုၼ်းၶမ်းမွၼ်ၼမ်ၼႃႇ လူၵ်ႈၶိင်းႁဵတ်းဝႆႉလႆႈဢၼ်လူင် ၵိၼ်ၵေႃႈ တေဢမ်ႇဢၢပ်ႈသဵၼ်ႈတႄႉၼေႃႈ။ ယဝ်ႉၵႃႈၼႆႉၼေႃႈ ပႆသိုၵ်း သမ်ႉၶိုၼ်းမႃး ဝိၼ်ႇဝၢႆႇၵၢႆႇၸပ်းထႅင်ႈ ဝၢၼ်ႈတၢင်းၸၢၼ်းပုၼ်ႉ သမ်ႉမီးထႅင်ႈ မႃႇဢွၼ်ႇၵေႃႉၼိုင်ႈ ဢသၢၵ်ႈလႆႈ 11 ၵၢၼ်ႁိူၼ်းဢမ်ႇႁူႉႁဵတ်း ဢၼ်မေႃႁဵတ်းလုၵ်ႉ ၼွၼ်းလိုၵ်ႉလုၵ်ႉလႃႈ ဢၼ်မၼ်းၽိုၵ်းၼွၼ်းလိုၵ်ႉလႄႈလုၵ်ႉလႃႈ ၽိုၵ်းသူႇယႃႈလႄႈ ၵိၼ်လဝ်ႈၵႅၼ်ႇလွင်းမေႃ ၵမ်းၼႆႉ ၸိုဝ်ႈမၼ်းသမ်ႉဝႃႈ ဢၢႆႈပႃႇလႃႇၼႃႉ ၵမ်းၼႆႉ ဢသၢၵ်ႈလႆႈ 2 ၶူပ်ႇ ပၢင်ၽၢႆႉမီးလႂ် ဢမ်ႇတၢပ်ႈထၢမ်။ ဢသၢၵ်ႈလႆႈ 13 ၵူၼ်းမၵ်ႉယႃႈမီးလႂ်ၵေႃႈ မၼ်းႁူႉ။ ၵမ်းၼႆႉ ၵႂႃႇၵိၼ်လဝ်ႈသူႇယႃႈ လုၵ်ႉလႃႈၼွၼ်းလိုၵ်ႉ ၵျႃႉတႄႉ မေႃတေႃႇမေႃလွင်း ဢသၢၵ်ႈလႆႈ 13 14 မႃး လၵ်ႉၶၢႆၶဝ်ႈၶဵဝ်ၼႂ်းၼႃး လၵ်ႉၶၢႆမႃႉဢူႈၶဝ် ဝူဝ်းဢူႈၶဝ် ၵႂၢႆးဢူႈၶဝ် ၵမ်းၵမ်းလႄႈ ၵႂႃႇထုတ်ႇဢဝ် တၢင်းၼႆႉတၢင်းၼႃႈ ၵမ်းဢဝ်ႁဵတ်းၶၢႆၵႃႈယႃႈ ၵမ်းၶၢႆႁဵတ်းၵႃႈလဝ်ႈ ၵမ်းၶၢႆၶဝ်ႈပၢင်ႇမၢၵ်ႇၽၢႆႉ လွင်းၵေႃႈလွင်းႁၢႆႉ ၽိတ်းပိူၼ်ႈၵေႃႈၽိတ်းပိူၼ်ႈႁၢႆႉ။ ပေႃးလွင်ႈၽိတ်းပိူၼ်ႈသေတႃႉၵေႃႈ ပွႆးလႂ်လႄႈ ဢမ်ႇပႃးမၼ်းမီး၊ ၵၢတ်ႇလႂ်ဢမ်ႇပႃးမၼ်းမီး၊ ဢမ်ႇသမ်ႉသၵႃႇဢီးပိူၼ်ႈလူမ်ႉလၢႆလၢႆ။ ပိူၼ်ႈမႂ်ႁူဝ်မၼ်းၼႆႉ လွင်ႈမႂ်မီးသေႇသေႇ။ ဢူႈမႄႈၸွမ်းၶႄႇ ပေႃးဢမ်ႇပေႇလႆႈ၊ ဢူႈမႄႈပေႃးႁႆႈၸွမ်းယူႇ ၵူႈဝၼ်းၵူႈဝူင်ႈ။ ပိူၼ်ႈတၢပ်ႇႁူဝ်ၵၼ်ဝႃႈ ပႃးလုၵ်ႈၽႂ် ပႃးပလၼ်ႇၼႃႉ ပႃးၼၼ်ႉတိၵ်းတိၵ်း ပလၼ်ႇၼႃႉ ၵျႃႉတႄႉ ၵျႃႉတႄႉ။ ဢသၢၵ်ႈဢမ်ႇယႂ်ႇမွၵ်ႈၵႃႈႁိုဝ် 13 ပႃးၶိုၼ်ႈၼႆႉ 14 ၸမ်လႆႈမႃး ႁႄႉမေႃၶႅၼ်ႁၢင်ႈၶႅၼ်သၢဝ်ဢေႃႈ။ ဢယွႆႇဢမ်ႇတူႈ ဢယုဢမ်ႇတၢၼ်ႇၵႃႈယဝ်ႉ၊ ၶႂ်ႈဢုပ်ႇၵေႃႈမၼ်းဢုပ်ႇ ၶႂ်ႈၵဝ်းၵေႃႈမၼ်းၵဝ်း ပွင်ၵိၼ်လဝ်ႈမဝ်းၶႅၼ်းၼႃႇ။ ၵႃႈႁဵတ်းၵႃႈဝႃႈ ၵႃႈပဵၼ် သဵၼ်ဝူသဵၼ်ဝႃ မိူၼ်မႃမႃႈယွင်ႇ။ ပေႃးလႆႈၵႂႃႇယူႇၼႂ်းပၢင်လဝ်ႈ ဢမ်ႇၶႂ်ႈၶၢႆႉ၊ ပေႃးယူႇၼႂ်းပၢင်ၽၢႆႉ ပေႃးဢမ်ႇသုမ်းသိင်ႈ ဢမ်ႇၸၢင်ႈမိူဝ်း။ ဢူႈမႄႈဢမ်ႇၸၢင်ႈႁၵ်ႉၸၢင်ႈပႅင်း ၽႂ်လႅင်းၵၼ်လႄႈ ၶိုၼ်ႈႁိူၼ်းၼၼ်ႉ မၵ်ႉလဝ်ႈၵိၼ်ယႃႈ လုၵ်ႉလႃႈ ၼွၼ်းလိုၵ်ႉမိူၼ်သိုၵ်းၼႂ်းႁိူၼ်း။ ဢူႈမႄႈပေႃးဢမ်ႇၸၢင်ႈၼွၼ်းလပ်း ယွၼ်ႉႁေပွၵ်ႈယဝ်ႉ။ ဢၢႆႈပလၼ်ႇၼႃႉ ဢၢႆႈပလၼ်ႇၼႃႉၼေႃႈ။ ပဵၼ်ၼၼ်သေယဝ်ႉ ဢူႈမႄႈၼႆႉ ဢမ်ႇတၢင်ႇၼိုင်ႈလႆႈဢႃႈ၊ ဢမ်ႇတၢင်ႇၼိုင်ႈလႆႈဢႃႈ၊ ဢမ်ႇတၢင်ႇၼိုင်ႈသေ ၵႃႈလဝ်ႈၵႃႈယႃႈ ၵႃႈလွင်းမၼ်းယဝ်ႉ၊ ဢမ်ႇတၢင်ႇၼိုင်ႈသေ ၵၢၼ်ၵႂႃႇပေႃႉႁူဝ်ပိူၼ်ႈယဝ်ႉ။ ၵမ်းၼႆႉ လိုဝ်ႈပႅတ်ႈၵႂႃႇ မႂ်းၵႂႃႇ။ ဢူႈမီးၼႆ မႄႈမီးၼႆ မႂ်းယႂ်ႇဝႃႈ မႂ်းယႂ်ႇၶိုၼ်းမႃး ၶဝ်ႈၼမ်ႉၼႆႉ မႂ်းၶၢႆ ၶၢႆၽိူၵ်ႇ ၸင်ႇဢဝ်တေဢဝ်မႃး သမ်ႉဢမ်ႇလႆႈၺႃးၼႆ။ လၵ်ႉလၢႆ လၵ်ႉၶၢႆၶဝ်ႈၶဵဝ်ၼႂ်းၼႃး ဝူဝ်းမႃးၵေႃႈ ပိူဝ်ႈဝႃႈ မႂ်းလၵ်ႉၶၢႆ ၵႂၢႆးမႃး မႂ်းလၵ်ႉဢဝ်ပၼ်ပိူၼ်ႈ၊ မႃႉမႃး မႂ်းလၵ်ႉၶၢႆပၼ်ပိူၼ်ႈ။ မႂ်းၼႆႉ ၵူၼ်းလႆႈလွင်ႈ ၵူၼ်းလႆႈတၢမ် မႃၼႆႉ မႂ်းၼႆႉ မႃၵူၼ်းဢဝ်မႃလဵင်ႉ မႃယင်း ၸႃႉလႆႈၵိၼ်မိူင်း ၸႃႉလႆႈပႂ်ႉ ၸႂ်ယႂ်ႇမိူင်းႁဝ်း ၼႆႉ လဵင်ႉလုၵ်ႈၸိူင်ႉမႂ်းၼႆႉ မႂ်းယႃႇၸိူၼ်းမႃးဢူႈ မႂ်းယႃႇသူႇမႃးမႄႈ၊ မႂ်းၶႂ်ႈယူႇၵႄႈလႂ်ယူႇ မႂ်းၶႂ်ႈယူႇၵႄႈၵႃႈလႂ်ၵႂႃႇ။ ဝႃႇသၼႃႇႁဝ်းလႄႈ မႂ်းမိူၼ်ၵၼ်ယဝ်ႉၵႂႃႇလႃႈ ဢၢႆႈဢိူၺ်း။ ဢူႈမႄႈထူမ်ႇၼမ်ႉလၢႆးပႅတ်ႈယဝ်ႉ ၵမ်းၼႆႉၵႂႃႇ ဢၢႆႈပလၼ်ႇၼႃႇ ဢၢႆႈပလၼ်ႇၼႃႇ ၵႂႃႇႁဵတ်းၵေႃႉၵူၼ်းၵျႃႉမၢၼ်ႇမၢၼ်ႇ ႁိုဝ်ၸၢင်ႈတိင်ႇလွႆ ႁဵတ်းၵူၼ်းၵူၼ်းလွင်ႈၵျႃႉၵေႃႈ ဢုမ်ႈဢုပ်ႇၸၢင်ႈပွႆးလႄႈ ပွႆးဝၢႆးၵေႃႈ ယင်းပႆႇၸၢင်ႈပၢႆႈလူးၵွၼ်ႇ။ ႁဵတ်းၵူၼ်းၼႃႈလူင်းဝႃႈ ႁဵတ်းၼႃႈၵူၼ်းဢုပ်ႇပၢင်သူယႃႈၵေႃႈ သူယဝ်ႉဢမ်ႇယဝ်ႉ ၼွၼ်းယူႇပၢႆထၢင်ႇယဝ်ႉ။ ႁဵတ်းၵူၼ်းၵိၼ်လဝ်ႈၵေႃႈၵိၼ် ၵိၼ်ပေႃးဢမ်ႇၵိုတ်းသင်လႄႈ ၵိုတ်းၶူတ်ႇမၼ်းၵေႃႈ ယိပ်းလဵၼ်ႈၼၼ်ႉယဝ်ႉ။ ဢႃႈ လဝ်ႈၵျႃႉတႄႉ ၵႂႃႇ ၵႂႃႇ ၵႂႃႇလႄႈ လႆႈ 3 ပီ ဢသၢၵ်ႈလႆႈ 17။ ၽိူဝ်ႇဢသၢၵ်ႈမႃးလႆႈ 17 လႄႈ သမ်ႉမိူဝ်းႁဵတ်းၶႅၵ်ႇႁိူၼ်းတၢင်းတူၵ်း မိူဝ်းၽႅဝ်ဝၢၼ်ႈႁွင်ႇထႅင်ႈယဝ်ႉ။ မိူဝ်းၽႅဝ်ဝၢၼ်ႈႁွင်ႇယဝ်ႉ။ သမ်ႉၺႃးမိူင်းလွင်းလႆႈႁေၵႂႃႇဢိတ်းၼိုင်ႈ ငိုၼ်းၵေႃႈမီးဢိတ်း ၶူင်းၵေႃႈၶႅမ်ႉဝႆႉၵမ်းၼႆႉ မိူဝ်းၶႅၵ်ႇႁိူၼ်းတၢင်းတူၵ်း ပဵၼ်ဝၢဝ်ႇ ပေႃးတူၺ်းၼႃႈတႃတႄႉ သႂ်ၵျႃႉ ၵူၺ်းၵႃႈ ၸႂ်မၼ်းမီးသၢမ်ယိၼ်း ယိၼ်းလဝ်ႈ ယိၼ်းယႃႈ ယိၼ်းၽၢႆႉ ထၢင်ႇႁၢႆႉ ႁဵတ်းၼႆယဝ်ႉ။ မၼ်းမိူဝ်းၶႅၵ်ႇၶဝ်ႁိူၼ်းတူၵ်းၵမ်းၼႆႉ ၽိူဝ်ႇမိူင်းလႅင်းမႃးၼႆႉ မၼ်းၼမ်လုၵ်ႉသုၵ်ႈၼႃႈဝႃႈ ဝၢႆႇၼႃႈမႃးတၢင်းဢွၵ်ႇ တိုၵ်ႉထွၵ်ႇၼမ်ႉသုၵ်ႈၼႃႈသေ ၼၼ်ႉ သမ်ႉလုၵ်ႉမႃးသုၵ်ႈၼႃႈၵၢင်ၸၢၼ်း ၶႃႈသမ်ႉၺႃးၵၼ်ဝႃႈ မၼ်းၼမ်ႁၼ် တၢင်းဢွၵ်ႇၼၼ်ႉ ၶၢဝ်းတႄႉၶၢဝ်းယဝ်ႉၼႃႇၼေႃႈ 46 ၵေႃႈ ၼၼ်ႉတႄႉ ပဵၼ်မႄႈမၢႆႈလဝ်း မၼ်းတႄႉဢမ်ႇႁူႉၵဝ်ႇ မၼ်းၵေႃႈၵူၼ်းမိုဝ်းဝႆး ၵမ်းၼႆႉ ဝၢႆႇမႃးၼႆႉၵေႃႈ တိုၵ်ႉႁႃသုၵ်ႈၼႃႈ မၼ်းယွင်ႈဢဝ်ၵွၵ်းသုၵ်ႈၼႃႈၼၼ်ႉ လေႃႇယဵတ်းၼႆပၼ်ဝႃႈ။ မႄႈမၢႆႈၵေႃႉၼၼ်ႉၵေႃႈ ၸႂ်လူၼ်ႉၸႂ်ၶၼ်ႈဢႃႈ မၼ်းသမ်ႉလႅၼ်ႈႁပ်ႉဢဝ်ႁဵတ်းၼႆဝႃႈ မၼ်းတိုၵ်ႉပၼ်မွၵ်ႇႁူဝ်ၸႂ်မၼ်းၼႃႇ ၵမ်းၼႆႉ ဢလူဝ်း ပီႈၼၢင်းၼၼ်ႉၵေႃႈ ႁဵတ်းလဵၼ်ႈၵေႃႈဢဝ်တႄႉ ႁႃး လဝ်ႈၵျၢင်ႉဢဝ်လႆႈမႂ်း ၼၢင်းသႃႇတၢင်းသႂ်တႄႉ ပဵၼ်မေးၽႂ် ဢမ်ႇပေႃးယူႇလူးၼၼ်ႉ ၵဝ်ၵွၵ်းၼမ်ႉသုၵ်ႈၼႃႈယိုၼ်ႈၵႂႃႇၼႆ ဝႃႈၵဝ်ၵမ်းလဵဝ်ဝႃႈ ဢလူဝ်း သင်မီးၽူဝ်ၼႆတႄႉ ႁၵ်ႉၶၢမ်ႈၶဝ်လွႆးလွႆး ၶဝ်ႁိူၼ်းမႃး ပေႃႈလုင်းဢႃႈ ႁိူၺ်း ပီႈၼၢင်းႁိူၼ်းတၢင်းဢွၵ်ႇၼႆႉ ပဵၼ်မေးၽႂ်ၶႃႈၼၼ်ႉ။ တၢႆယဝ်ႉလူး ၽူင်။ ဢေႃႈ တၢႆႁႃႉ။ တၢႆယဝ်ႉဢိူဝ်ႈ။ တၢႆႁိုင်ႁၢႆယဝ်ႉ။ မွၵ်ႈလိူၼ်ပိူၼ်ႈပၢႆ 2 လိူၼ်ၼႆႉၵႃႈ။ ဢေႃႈ မီးၽူဝ်ၼေႃႈ။ မီးၼႃႇ မိူဝ်ႈလဵဝ်တႄႉ ဝၼ်းၼၼ်ႉတေမီးဢိူဝ်ႈ။ လုၵ်ႈၼမ်ႁႆႈဢေႃႈ။ မီးၵေႃႉဢိူဝ်ႈ။ ဢေႃႈ။ ဢဝ်ၽူဝ်ထဝ်ႈ ၽူဝ်ထဝ်ႈတၢႆယဝ်ႉလူး။ ဢေႃႈ မၼ်းၵေႃႈ ပေႃးၼုမ်ႇဢဝ်ၶႃႈၼေႃႈ။ 46 ဝႃႈၼႆ။ ဢေႃႈ ဢႃႈၼေႃႈ သင်ၸိူဝ်ႉ ပီႈၼၢင်းၼၼ်ႉတႄႉ ၸႂ်လဵၵ်ႉလဵၵ်ႉၼွႆႉၼွႆႉလႄႈ ၶႃႈၸူမ်းၵျႃႉၶႃႈ ၶႃႈၵူဝ်ၸႂ်ယႂ်ႇ ၸႂ်ယႂ်ႇယႂ်ႇလူင်လူင်ၼႃႇၵူၺ်း။ ႁိုဝ်။ ပေႃးၸႂ်ယႂ်ႇယႂ်ႇလူင်လူင် ၵူဝ်ၶႂ်ႈလႆႈ ဢၼ်ဢသၢၵ်ႈ 47 48 ၵူဝ်ၶႂ်ႈလႆႈ ၵူၼ်းယႂ်ႇၵူၼ်းလူင် ၵူၼ်းမီးဢုၵ်ႉမီးၼုၵ်ႉၼႆဢေႃႈ။ ပေႃးဢသၢၵ်ႈလဵၵ်ႉ ဢသၢၵ်ႈၼွႆႉ ၸိူင်ႉႁဝ်းၼႆႉ ၶႃႈၵူဝ်မၼ်းၵျိူၵ်ႈဝႆႉၶႃႈ။ ၵူၺ်းၵႃႈ မိူဝ်ႈၵႆႈၼႆႉ ၶႃႈၵွၵ်းၼမ်ႉသုၵ်ႈၼႃႈ ယိုၼ်ႈပၼ်ၼႆ ႁပ်ႉဢဝ်သေ ပူႇလူင်းၶႂ်ႈႁူႉ။ ႁဵတ်းၼၼ်ႁႃႉ။ ႁဵတ်းၼၼ်ၼေႃႈ။ ပွင်ႇမိူၼ်ၼင်ႇၸႂ်ၼင်ႇၶေႃးတႄႉ ၶႃႈတႄႉ ၶႂ်ႈတႄႇၶႂ်ႈတင်ႈဢဝ်ၶႃႈတႄႉ၊ တီႈၼင်ႈတႄႉ ၶႃႈတႄႉ ဢမ်ႇပေႃးသဵတ်ႈ၊ တီႈၵိၼ်ဢဝ်ၶႃႈ ဢမ်ႇပေႃးသဵတ်ႈ ၶႃႈဢမ်ႇပေႃးဝႆႉၵႃႈႁိုဝ်။ ပီႈၼိုင်ႈၵေႃႈ ယဝ်ႉၶႃႈတႄႉ။ ပေႃးလၢၼ်ႁဝ်း မီးဢွၵ်ႇၸႂ်ၸေႇတၼႃႇ ၶႂ်ႈၵႂႃႇ ၶတ်းၼႃႈႁိူၼ်းတႃယေးၶဝ်တႄႉ လႆႈဢိူဝ်ႈၼၼ်ႉ။ ဢေႃႈ မီးဢေႃႈ မီးဢေႃႈ မီးၶႃႈဢေႃႈ။ ၼႃႈႁိူၼ်းၶဝ်တူၺ်း ၶႃႈဢမ်ႇဢၢပ်ႈသုၵ်ႉသၵ်ႉဢီႈလႃႈ။ သုၵ်ႉသၵ်ႉမီးၶႃႈ မီးလုၵ်ႈဝႆႉၼၼ်ႉ ၼႃႈႁိူၼ်းသၢမ်လင်ၼႆႉ။ ဢေႃႈ ၵျႃႉၼၼ်ႉ လွင်ႈႁႆႈလွင်ႈၼႃးၵေႃႈ ထူၼ်ႈၼႃႇ လၢၼ်ႁူႉ။ ဢေႃႈ လွင်ႈငိုၼ်းလွင်ႈၶမ်းၵေႃႈ ထူၼ်ႈၼႃႇ။ ဢေႃႈ ပေႃးပဵၼ်တၢၼ်ႇတႄႉ ၶႃႈၶဝ်တႃႉ ၶႂ်ႈဢွၵ်ႇၸႂ်ဝႆႉၶႃႈဢေႃႈ။ ၵေႃႈ ပီႈၼိုင်ႈၶႃႈ ပေႃႈလုင်းႁဝ်းၶဝ် မိူဝ်းလဵပ်ႈတူၺ်းၶႃႈလူး၊ မိူဝ်းၸွပ်ႇတူၺ်းၶႃႈလူး။ ဢၢႆႈလၢၼ်မိူဝ်းလဵပ်ႈတူၺ်း ပၢႆႇၸၢၼ်းႁွင်ႇတႄႉ ဝၼ်းၼႆႉ မိူဝ်ႈၶမ်ႈၽုၵ်ႈႁွင်ႉ ၼၼ်ႉၵေႃႈ ၶမ်ႈၸူႉႁွင်ႉ ၵွႆႈမိူဝ်းၸွပ်ႇတူၺ်း။ ဢေႃႈ ပေႃးၼၼ် မိူဝ်ႈၼႆႉ ၶႃႈတေမိူဝ်းလဵပ်ႈၸွမ်းပၢႆႇၸၢၼ်းႁဝ်းတႄႉၶႃႈၼေႃႈ။ မိူဝ်းလဵပ်ႈၸွမ်းပၢႆႇၸၢၼ်းႁဝ်းလႄႈ။ ဝႃႈၼႆၵေႃႈ မၼ်းၵေႃႈ လႅတ်ႇဢုၼ်ႇမႃး ဢၢႆႈၵေႃႈ မိူဝ်းသမ်ႉဢႅင်ႇလႅင်လႄႈ လႅင်လႄႈၵႂႃႇလႄႇၸွမ်း ႁိမ်းပၢႆႇၸၢၼ်းႁဝ်းၼႃႇ။ ပေႃးၼၢႆးမႄႈမႃးဢၢႆႈၵေႃႈ ၵႄႈၼႃႇ ၵမ်းမႃးၵႂႃႇႁေႃႈၵႆဝႃႈ ၵမ်းမႃးၽဵဝ်ႈၵႃႈၼၼ်ႉဝႃႈ ၵမ်းမႃးၵႂႃႇၽဵဝ်ႈၵႃႈၼႆႉဝႃႈ။ မိူဝ်ႈဢၢႆႈမႃးလဵပ်ႈလဵပ်ႈၶိုၼ်း မၼ်းၶႂ်ႈႁၼ်ဢၼ်ၼၼ်ႉ တႄႉၵေႃႈ မၼ်းပေႃးလူဝ်ႇႁႅင်းၵဝ် ပေႃးလုၵ်ႈၸၢႆး ႁႃလုၵ်ႈႁိူၼ်းၵႂႃႇ ယႃႇမႃးလုၵ်ႈ ပႂ်ႉၼိူဝ်ၼႆႉမႄႈ လဵၼ်ႈၵႂႃႇ မွၵ်ႇဢၼ်ၼႆႉၵေႃႈလီလူင်း မွၵ်ႇဢၼ်ၼႆႉၵေႃႈလီပိတ်း ဢၼ်ၼႆႉၵေႃႈလီၵူမ် ၵႂႃႇႁဵတ်းၼႆၵေႃႈမႃးတဝ် ဢၢႆႈမႃးလဵပ်ႈတၢင်းလႂ်ၵေႃႈ ၵႂႃႇလႅၼ်ႈၵႂႃႇမႄးတၢင်းၼၼ်ႉ ဢၢႆႈမႃးလဵပ်ႈတၢင်းလႂ် လႅၼ်ႈၵႂႃႇမႄးတၢင်းၼၼ်ႉ ဢေႃႈ ဢၢႆႈၵျွင်းမၼ်းမီးယူႇၼႆႉ ပေႃးၶဝ်ၶႂ်ႈလႆႈႁဝ်းၼႆႉ ပဵၼ်ၼႆႁွႆး ႁဝ်းၵႂႃႇမီးလႄႈ ၶဝ်ပၼ်ႁႃႁွႆး ပေႃးၶဝ်ပၼ်ႁႃႁဝ်း ၶဝ်ႁၵ်ႉႁဝ်း၊ ပေႃးႁဝ်းပၼ်ႁႃၶဝ် ႁဝ်းတေလႆႈႁၵ်ႉၶဝ်။ ဢဝ်လႆႈၼႆ ဢဝ်လႆႈၼႆ ဝၢင်းမႃး ပိူၼ်ႈဝၢင်းမၢၵ်ႈမီးၼႃႇ၊ ပေႃးႁႃမေႃႁဵတ်းမေႃသၢင်ႈမႃး မိူဝ်းၼႃႈမႃးယူႇ လုၵ်ႈႁႃယႃႁဝ်းၵေႃႈ ၸၢင်ႈယႂ်ႇ လဝ်ႈႁဝ်းၵေႃႈ ၸိုဝ်ႈၸၢင်ႈလႆႈၵိၼ်၊ ပေႃးမေႃႁဵတ်းမေႃၵိၼ် လႆႈၸႂ်ႉၼႆ ႁဵတ်းၼႆမႃး လဵပ်ႈၵႂႃႇလဵပ်ႈၶိုၼ်း ဢီႈၵေႃႈၶိုၼ်ႈႁိူၼ်း ၵႃႈပဵၼ်မႆႉ ပေႃးမႆႉ ပေႃးမႃးၶိုၼ်ႈႁိူၼ်း တင်းတူၵ်း ဢီႈၵေႃႈၶိုၼ်ႈႁိူၼ်းမိူဝ်း ယူႇၵမ်းပၢႆးၶိုၼ်းၵႂႃႇလဵပ်ႈ ၼၢႆးဢမ်ႇၶိုၼ်းဝႃႈ လဵၼ်ႈတၢင်းလၢင်း သွင်ၵမ်းသၢမ်ၵမ်း ႁူႉၵေႃႈမႆႈ ဢေႃႈ ဢွင်ႇတႄႉ ၵျႃႉႁႃႉ ပေႃႈလုင်းဢိူၺ်း။ ၵျႃႉႁႃႉ။ သွင်ၵမ်းသၢမ်ၵမ်း ဝႃႈၶႃႈၵႂႃႇလဵပ်ႈႁိမ်းႁူဝ်ၶဝ်ၼႆႉ မၼ်းမႃးမၢႆၵမ်းလဵဝ်ၶႃႈ၊ မၢႆသူၼ် မၢႆႁိုဝ်ဢွၼ်ႇမၼ်း မဵဝ်းၼႆႉမဵဝ်းၼႃႈၵမ်းလဵဝ် ဢုပ်ႇမဵဝ်းဝႃႈမဵဝ်းမၼ်းၼႆႉဢေႃႈ။ ၶႃႈၵေႃႈ ပႆႇႁႅတ်းလၢတ်ႈတေႃႇႁႃႉ။ လႆႈဢေႃႈ။ ၵူၺ်းၵႃႈ ၸွင်ႇလၢၼ်ႁဝ်း မေႃလွင်းဢႃႈ။ ဢူဝ်း ဢမ်ႇႁူႉၸၵ်းဢိတ်းလႃႈ၊ ဢမ်ႇႁူႉၸၵ်းဢိတ်းၶႃႈ။ ၸွင်ႇလၢၼ်ႁဝ်း မၵ်ႉယႃႈ။ ဢူဝ်း ဢမ်ႇမၵ်ႉဢိတ်းၶႃႈ။ ၸွင်ႇလၢၼ်ႁဝ်း ၵိၼ်လဝ်ႈ။ ဢူဝ်း ဢမ်ႇၵိၼ်ၼႆၶႃႈ။ ပေႃးလၢၼ်ႁဝ်း ဢမ်ႇသူႇယႃႈၵိၼ်လဝ်ႈ မႅင်ႇတႄႉ ဢွင်ႇဢၼ်ၼၼ်ႉ။ ဢေႃႈ ပေႃးဢွင်ႇၸူမ်းႁႂ်ႈဢဝ် ၶႃႈမႃးဢွင်ႇ ၶိင်းၶိုၼ်ႈမိူဝ်းတႄႉၵမ်းၼႆႉၼေႃႈ ၵူၼ်းသွင်ၵေႃႉသၢမ်ၵေႃႉၵမ်းၼႆႉ။ ဢေႃႈ ၶႃႈမႃးၶႃႈ ၶႃႈမႃးၶႃႈ။ ဢေႃႈ ပေႃႈလုင်းႁဝ်းၶဝ်မႃးလႄႇ ၸူမ်း ၸူမ်းၶႃႈဢေႃႈ။ တၢၼ်ႇၸူမ်းဢဝ်ၵၼ်ၼေႃႈ။ ပႆႇမႃး ပေႃးၶႂ်ႈၸူမ်းယဝ်ႉၵႂႃႇ။ ဢေႃႈ ႁိုဝ်လႄႈဝႃႈၼၼ်ၶႃႈ ၶႃႈဢမ်ႇႁူႉၶႃႈလူး ဢီႈသင်ၶႃႈ။ ၵူၼ်းႁိူၼ်းသူမီးလၢႆၵေႃႉၵႃႈၼႆႉ။ မီးႁႃႉ မီးလုၵ်ႈၼၼ်ႉ ပေႃႈလုင်းၶဝ်ဢမ်ႇႁူႉၶႃႈႁိုဝ်။ ပေႃးမီးသၢမ်ၵေႃႉယၢၼ်မၼ်းၼေႃႈ။ မီးသွင်ၵေႃႉၼႆႉ ၵိုင်ႇၵၢင်ႇၼႃႇ။ ပေႃးႁိုင်တၢင်းၵမ်ႈႁိုင်တၢင်း လၢၼ်ၼၢင်းၶႂ်ႈႁူႉ ၸႂ်ႈႁိုဝ်ၼေႃႈ။ မိူဝ်ႈလဵဝ်ၼႆႉ ႁိုဝ်မီးသၢမ်ၶႃၵဵင်း မၼ်းၼင်ႇပဵင်းဢၼ်လီဢႃႈ။ လုၵ်ႈႁဝ်းဢေႇ လၢင်းႁဝ်းဢေႇ လုၵ်ႈႁဝ်းဢေႇ ၽူဝ်ႁဝ်းဢေႇ တူဝ်ႁဝ်းဢေႇလီဢႃႈ။ ၸၢင်ႈဢဝ်ၽႂ်ၶႃႈ ၸၢင်ႈဢဝ်ၽႂ်ၶႃႈ။ ဢသၢၵ်ႈလႆႈ 45 ပၢႆပီယဝ်ႉၶႃႈယိူဝ်ႈ။ မၼ်းပေႃးလီ ၼင်ႇတူဝ်ၼင်ႇၸႂ်ပိူၼ်ႈၶႃႈယဝ်ႉ။ ၽႂ်မႃးၵျိူၵ်ႈႁဝ်းၶႃႈ ဢသၢၵ်ႈဢၼ်ယႂ်ႇႁဝ်း ပိူၼ်ႈသမ်ႉမႃးၵဝ်းၶႃႈလူး။ ဢၼ်ၼႆႉတႄႉ မၼ်းလူဝ်ႇဝႆႉဢသၢၵ်ႈသင်။ ပေႃးတေဝႃႈၼၼ်တႄႉ လၢၼ်ၼၢင်းဢိူၺ်း ႁဝ်းမီးၶႅၵ်ႇၵေႃႉၼိုင်ႈ ၸိုဝ်ႈမၼ်းဝႃႈ ပႃႇရၼၼဝႃႈ ၵူၼ်းၼႃႈႁၢင်ႈလီ တႃႁၢင်ႈငၢမ်း ဢၢႆႈႁဝ်းၼၼ်ႉ မႂ်းၶႅၵ်ႇႁဝ်း ၶႂ်ႈမႃးယူႇမႃးသဝ်းၵၼ်လႆႈ တေဝႃႈႁိုဝ်လႃႇ။ ဢေႃႈ ဢသၢၵ်ႈၸဝ်ႈၵႃႈႁိုဝ်ၶႃႈ 17 ၼႆၵႃႈ။ ဢေႃႈ ႁဝ်းၶႃႈၼႆႉ ၵႄႇဢမ်ႇၵျိူၵ်ႈၶႃႈယဝ်ႉ မၼ်းဝႃႈတႄႉ။ သင်ပဵၼ်ၸိူင်ႉၼႆၵေႃႈ သင်ဝႃႈပဵၼ်ၶဝ်ႈၵၢပ်ႇၼႆတႄႉ ၶႂ်ႈၵိၼ်ဢၼ်ႁၢမ်ႈၸမ်ၵႄႇၼၼ်ႉ ဝႃႈၼႆဝႃႈ။ ပေႃးပဵၼ်မၢၵ်ႇပၵ်းၵေႃႈ ၼိုင်ႈၵႄႇၼိုင်ႈဝၢၼ် ဝႃႈၼႆဝႃႈ။ မၼ်းဝႃႈၼႆၼႃႇ။ ဢေႃႈ ပေႃးမၼ်းဝႃႈၼၼ်တႄႉ ၸူမ်းၶႃႈဢေႃႈ။ ပေႃးပဵၼ်မၢၵ်ႇၼမ်ႉတဝ်ႈၼႆႉ ဢဝ်ႁဵတ်းႁႂ်ႈၶဝ်ႈယင်းလီ ပေႃးၵႄႇဢေႃႈ။ ၵူၺ်းၵႃႈ ၼၢင်းတေဝႃႈႁိုဝ်လႃႇ။ ဢေႃႈ လႆႈဢေႃႈၶႃႈလူး။ ပဵၼ်ၼင်ႇၶႃႈ ပေႃးဝႃႈၼၼ်ၼႆၵေႃႈ ၸွင်ႇမၼ်းတေမိူၼ်ၼင်ႇႁၵ်ႉလုၵ်ႈႁၵ်ႉလၢင်းၶႃႈႁိုဝ်။ ႁဝ်းတေမိူဝ်းထၢမ်တူၺ်းၵႂႃႇ။ ပေႃးမိူၼ်ႁၵ်ႉလုၵ်ႈႁၵ်ႉလၢင်းၵေႃႈ မိူဝ်ႈလႂ်ၶႃႈလႃႇ။ ၶမ်ႈၽုၵ်ႈၼႆႉ ႁဝ်းမႃးယွၼ်းၵၼ်ၼႆယဝ်ႉ။ ပေႃးမၼ်းမိူၼ်တေႁၵ်ႉလုၵ်ႈၵေႃႈၼေႃႈ။ ဢေႃႈ လႆႈဢေႃႈၶႃႈလူး ထၢမ်တူၺ်းၶႃႈလႄႈ။ ဝၢတ်ႈဢွၵ်ႇမႃးၽႅဝ်ႁိူၼ်းမႃး ဢၢႆႈ။ ဢေႃႈ။ မၼ်းမီးလုၵ်ႈဢွၼ်ႇဝႃႈမႂ်း ၸွင်ႇမႂ်းတေႁၵ်ႉလုၵ်ႈႁိုဝ်။ ဢလူဝ်း ႁၵ်ႉၶႃႈဢေႃႈ ႁၵ်ႉၶႃႈဢေႃႈ။ မဵဝ်းလုၵ်ႈၸဝ်ႈပိူၼ်ႈၼႆႉတႄႉ ၸူမ်းမႃးၸူမ်းၶႃႈ။ သွၼ်ႁႂ်ႈမႄႈဝႃႈ ၸေးလေးသူၼႆတႄႉ ၸေးပေႃးဢမ်ႇတၼ်းႁူႉတူဝ် ဢူဝ်ႈ ပေႃးႁူႉလွင်ႈလၢႆႁႂ်ႈၶႃႈၼႆႉ ငၢႆႈၶႃႈ။ ပေႃးဝႃႈၵိၼ်ပေႃးလႆႈတႄႉ ႁႂ်ႈလုၵ်ႈဢွၼ်ႇတေလႆႈၵိၼ်ၼၼ်ႉတႄႉ ၶႃႈႁၵ်ႉၼႃႇၶႃႈ ၶႃႈႁၵ်ႉၼႃႇၶႃႈ။ ပေႃးလွင်ႈလုၵ်ႈလွင်ႈလၢင်းၼႆႉ ၶႃႈႁၵ်ႉၼႃႇၶႃႈ။ ပေႃးႁၵ်ႉၵေႃႈ ၶမ်ႈၽုၵ်ႈၼႆႉ မိူဝ်းႁိုဝ်ဝႃႈမႂ်း။ ဢေႃႈ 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 ဢမ်ႇပဵၼ်ၶႃႈ မိူဝ်းၵေႃႈလႆႈၶႃႈဢေႃႈ ဝႃႈၼႆလႄႈ။ ၶႃႈမီး ၵႃႈယိင်ႈၵႃႈယွၼ်း ၶႃႈမီးလႄႈ ပိူၼ်ႈမီးၼႃႇ ဝႃႈၼႆလႄႈ။ မိူဝ်ႈၽုၵ်ႈမႃးၵေႃႈ ၼၢင်းၵေႃႈ ၶတ်းၸႂ်ၵျူဝ်းၵျႃး ႁႃၼမ်ႉၼူမ်းၼမ်ႉသင်ဝႆႉသေလႄႈၵေႃႈ ပွၵ်ႇပီႈပွၵ်ႇၼွင်ႉလႄႈၵေႃႈ မင်ႇၵလႃႇ ၵမ်းၼႆႉတႄႉ ဢၢႆႈတႄႉလူဝ်ႇဝႃႈ ပႃးတွင်ႉႁႂ်ႈလႆႈလူႇၼင်ႈပႂ်ႉၵိၼ်ၵူၺ်းၼေႃႈၼေႃႈ။ ယူႇလူၺ်ႈၵၼ် ႁၵ်ႉၵၼ် ပႅင်းၵၼ် တႄႉၸႂ်တႄႉ ၵမ်းၼႆႉ တႄႉတႄႉ လႆႈၽူဝ်ၼုမ်ႇမၼ်းၼေႃႈလူးၼေႃႈ။ 9 ၼႃႇရီႇ 45 ၼႃးထီး။ ပေႃးဝႃႈ 10 ၼႆ ပႆၶၢႆႉဢဝ်လူးၼေႃႈ။ မိူင်းမၢၼ်ႈ ဢဝ်မိူင်းထႆး 10 ၼႆ ၶၢႆႉပၢႆ 11 တေထူဝ်းလူး ထႅင်ႈ 15၊ 11 တေထူဝ်းထႅင်ႈ 15။ ၽိူဝ်ႇၼၼ်ၼႆယဝ်ႉ ၵမ်းၼႆႉ ဢဝ်ၵၼ်ႁၵ်ႉၵၼ်ပႅင်းၵၼ်ၼႆႉၼႃႇ ယူႇၵႂႃႇၵိၼ်ၵႂႃႇ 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 မၢင်ၼႆႉ လုၵ်ႈၸၢႆးဢွၼ်ႇၵေႃႈ ဢမ်ႇႁႅင်းလူးၼေႃႈ တွႆႇမွင်းတင်းဝၼ်းတင်းဝၼ်း။ မေးမၼ်းဢိူဝ်ႈ ၵမ်းၼႆႉၵေႃႈ ႁဵတ်းၵၢၼ် ၽူဝ်မၼ်းၶႂ်ႈပၼ် ၼုၵ်ႉၵုမ်ႇၼုၵ်ႉလိၼ် ၵူဝ်တိၼ်ၽူဝ်ၵဝ်ႇ ၵူဝ်မိုဝ်းၽူဝ်ၵဝ်ႇ ဢမ်ႇၶႂ်ႈပၼ်ၶဝ်ႈလဝ်ႈၶဝ်ႈႁူၺ်ႈ ဢမ်ႇပၼ်ၶဝ်ႈ ဢမ်ႇပၼ်ၵႃႈပႃႇၵူၺ်ႈပႃႇဢွႆႈ ႁဝ်းဢဝ်တင်းၵူၼ်းၸွႆႈလုၵ်ႈလဵင်ႉလႄႈ မေးတႄႉႁဵတ်းၵၢၼ်တႄႉတႄႉ ၵမ်းၼႆႉ သူယူႇႁိူၼ်းၼႃႈ ႁဵတ်းၵွႆးၸၢႆးၼႃႈသူၼႃႈ ႁဵတ်းၼႆ ဢၢႆႈတႄႉ ၶႂ်ႈလုၵ်ႈလၢၼ်မီးတီႈၸႂ်မၼ်း ၶႂ်ႈလုၵ်ႈၸဝ်ႈမီးတီႈၸႂ်မၼ်း။ ပေႃးၵႂႃႇႁဵတ်းၵၢၼ်မႃး မႃးယုမ်ႉတူၺ်းၼႃႈၵၼ်ၼႆၵေႃႈ ဢၼ်ၼၼ်ႉတႄႉ ၸႂ်ဢမ်ႇလီတႄႉ ဢမ်ႇႁူႉဢႃႈၼေႃႈ။ ၵွႆးၵႃႈၼၢင်းၵေႃႈ ၸႂ်ဝႃႈၾၢင်ႇသိူင်ႇ ႁိုင်ၼေႃႈၼႆ ႁၵ်ႉၽူဝ်မၼ်းတႄႉ ဢမ်ႇၸၢင်ႈၶႂ်ႈဢဝ်။ ႁိုဝ်ၵေႃႈ ႁိုင်မႃး ႁိုင်မႃး ဢၢႆႈၼႆႉ သမ်ႉၶႂ်ႈၵိၼ်ယႃႈဝႃႈ လႄႈ ၽိူဝ်ႇမီးမႃးမွၵ်ႇၵႂႃႇၵေႃႈ မႅၼ်ႈၼေႃႈ သူဢႃႈ။ ဢေႃႈ ၵေႃႈ ပူႇၵႄႇၶဝ် ႁွင်ႉႁဝ်းမိူဝ်းလႄႇဝႃႈသူ။ ဢေႃႈ မိူဝ်းၵေႃႈမိူဝ်းၶႃႈ ဢေႃႈ ပိူၼ်ႈတေလူဝ်ႇႁၢင်ႈႁူႉၶႃႈၼေႃႈ ဢမ်ႇႁူႉဢႃႈ။ ၵွႆးၵႃႈ ပေႃးဢုပ်ႇၵၼ်ယဝ်ႉလိုၵ်ႉၵေႃႈ ပီႈမႃးလိုၵ်ႉ၊ ပေႃးဢုပ်ႇၵၼ်ယဝ်ႉၸဝ်ႉ ပီႈမႃးၸဝ်ႉၼႃႇ။ ဢေႃႈ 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 ၵေႃႈလႄႈ ဢၢႆႈၵျွင်းပူႇၵႄႇၼႆႉ ပဵၼ်ယိၼ်းၼေႃႈ ယိၼ်းၵႄႇၼႃႇ။ ႁဵတ်းၼႆလႄႈ လူင်းၵႂႃႇ ၵႂႃႇႁိူၼ်းၸဝ်ႈယႃႈ ပေႃးၵႂႃႇၵိၼ်ၼႅတ်ႈသူႇၼႅတ်ႈ ၵိၼ်ၼႅတ်ႈသူႇၼႅတ်ႈ ၵိၼ်ယဝ်ႉယဝ်ႉ ၶႄႇၶျွင်းၶႄႇၶျႃႇၼႆၵေႃႈ မႃး လူဝ်ႇဝၢင်းၼႅတ်ႈပွတ်းသူပ်း ၼႅတ်ႈပွတ်းပၢၵ်ႇ ၼႅတ်ႈၵႂႃႇဢဝ်မၢၵ်ႇမၢၵ်ႇၵႂႃႇမႃး ဢူမ်ၶူမ်ၵေႃႈ ယိူၼ်ႉၼႆလႄႈ ဢူမ်ၼႆငၢမ်း ၼႅတ်ႈဢူမ်ပူႇၵူဝ်မႄႈမၼ်းႁူႉ ၵိၼ်လီၺႃးႁေ ဢူမ်ၽိတ်းၶျၢင်းႁေ သွင်ႇဢႃႈ ၵမ်းၼႆႉႁေ ၸဝ်ႈယႃႈတႄႉ ဢမ်ႇယိၼ်းယဝ်ႉဝႃႈ ၶုၼ်ၼင်တၼ်ဢိတ်းဢိတ်းၵေႃႈ ႁဵတ်းၵဝ်ႇ ႁဵတ်းၼႆ မိူဝ်ႈၽႅဝ်ႁိူၼ်း ဢုပ်ႇၵၼ်ၼွင်ႉလႃႇသူ ပိူၼ်ႈၸမ်ပၼ်ၼႃးထႅင်ႈဝႃႈသူ ဢူး ၼၢဝ်းၼမ်ၼႃႇသူ ယႂ်ႇႁပ်ႉလႃႈ ယႂ်ႇႁပ်ႉလႃႈ။ ဢိူဝ်ႈ ၼၢဝ်းၼမ်ဢႃႈ ၼမ်မႃးၼမ်ဢိူဝ်ႈ သူဢိူဝ်ႈ။ ဢူဝ်း သူႁဵတ်းၵေႃႈ ၵုမ်ႇလွၼ်ႉလႆႈ။ ဢူဝ်း လႆႈဢိူဝ်ႈပီႈ လႆႈဢိူဝ်ႈပီႈ။ ပေႃးဢမ်ႇႁပ်ႉၼႆၵေႃႈ မိူဝ်ႈၽုၵ်ႈႁဝ်းၶိုၼ်းၵႂႃႇလၢတ်ႈဢဝ် ၶမ်ႈၽုၵ်ႈ။ ဢေႃႈ။ ၼင်ႇၶမ်ႈၽုၵ်ႈ ပေႃးၵၢင်ၶမ်ႈမႃးၼႆၵေႃႈ ဢိူဝ်ႈ ႁဝ်းလႆႈၵႂႃႇလၢတ်ႈၶိုၼ်းၼႃႇၼႃႇ ၵႂႃႇႁိူၼ်းၸဝ်ႈယႃႉ ၸူႉ မႃးၵိၼ်ယဝ်ႉ မႄးတူဝ်မႄးၸႂ် မႄးတိၼ်မႄးမိုဝ်းမႃး ပဵၼ်လႃႇသူ ဢိူဝ်ႈ ယင်းဢႃႈ ၸဝ်ႈၼႃးၶဝ် ၸဝ်ႈၵေႇၶဝ် ဢပၼ်ၼႃးတွင်ႇသူသူင်ႇၶိုၼ်းယဝ်ႉႁိုဝ်။ ဢေႃႈ ၸဝ်ႈၼႃးတႄႉ ဢဝ်သူင်ႇၶိုၼ်းယဝ်ႉသူ။ မိူဝ်ႈၼႆႉ ၶမ်ႈၼႆႉ ႁဝ်းသမ်ႉဢုပ်ႇၵၼ် ၶိူဝ်းၸရေးဝၢၼ်ႈလႄႈ ၶဝ်သမ်ႉၶႂ်ႈဢဝ်ႁဵတ်းဝႃႈ ပေႃးဢဝ်ႁဝ်းႁဵတ်းၼႆ သမ်ႉတေလႆႈမိူဝ်းၼွၼ်းႁိူၼ်းပူႇၵႄႇ ႁႃႈၶိုၼ်း ႁႃႈၶိုၼ်း ဝႃႈၼိုင်ႈလိူၼ်ၼႆသူ။ ဢေႃႈ ထၢၼ်ႈလူဝ်ႇႁဵတ်းယဝ်ႉ မိူဝ်းလၢတ်ႈၼႄလႃႈသူဢိူဝ်ႈ၊ ႁဝ်းဢမ်ႇႁဵတ်းပူႇၵႄႇဝၢၼ်ႈၵေႃႈ ႁဝ်းလႆႈၵိၼ်လႆႈၼိုင်ႈမႃးၼမ်ယူႇသူဢိူဝ်ႈ။ ဢိူဝ်ႈ ၶႃႈၽူႈၵေႃႈလႆႈမိူဝ်းဝႃႈႁဵတ်းဝၼ်းၼၼ်ႉၼေႃႈ။ ၸႂ်ႈၼႆတိၵ်းတိၵ်းဝႃႈၼႆ၊ ၸႂ်ႈၼႆတိၵ်းတိၵ်းဢႃႈ။ ထိုင်မႃးတႃႇပွၵ်ႈၼိုင်ႈ မေးမၼ်းၼႆႉသမ်ႉ ထၢမ်တူၺ်းၼၢႆးၵႄႇဝႃႈ ႁိုဝ်ႁိုဝ်ၶႃႈၵေႃႈ ပႃႈ ၼႆဝႃႈ။ ႁိုဝ်ႁိုဝ် ဢီႈသင်ဢႃႈ ပီႈၶဝ် ဝႆႈၸၢႆးၶဝ် ၵႆႉမိူဝ်းသူၸဝ်ႈ ဢၢင်ႈပၼ်ၼႃးၼႆဢႃႈ၊ ပေႃႈလွႆၶဝ် ဢၢင်ႈပၼ်ၼႃး ဢၢင်ႈဢဝ်ႁဵတ်းၸရေးဝၢၼ်ႈၼႆၶႃႈ။ ဢူဝ်း ႁဝ်းယင်းဢမ်ႇႁူႉ ဢမ်ႇႁၼ်ၼႃးႁႂ်ႈပေႃႈ ၼႆဝႃႈ။ ဢေႃႈ ဝႃႈၼႆဝႃႈ။ ၵမ်းၼႆႉ သမ်ႉမႃးထၢမ်ၽူဝ်ဝႃႈ ႁိုဝ်ႁိုဝ် ႁဝ်းထၢမ်တူၺ်းပႃႈၵႄႇၶဝ်ဝႃႈ သူယင်းဢမ်ႇၽႅဝ်ႁိူၼ်းၶဝ်ဝႃႈသူ၊ မိူဝ်ႈလဵဝ်တႄႉ သူသမ်ႉဝႃႈမိူဝ်းလၢတ်ႈၶိူဝ်းႁႆႈၶိူဝ်းၼႃး လၢတ်ႈပႃးၶိူဝ်းၸရေးဝၢၼ်ႈဢၼ်ၼႆႉဢိူဝ်ႈလႃႇသူ၊ ပိူၼ်ႈဢမ်ႇႁူႉလွင်ႈသူသဵင်ႈလႃႇသူ။ ဢိူဝ်ႈ ၸႂ်ႈႁိုဝ် ဢိူဝ်ႈ ၼႆဢိူဝ်ႈ မဵဝ်းလၢတ်ႈမၢင်မဵဝ်းၼႆႉ ပိူၼ်ႈပၼ်ၵူၼ်းယိင်းႁူႉ သူၶႂ်ႈႁူႉ၊ ၵူၼ်းယိင်းၼႆႉ ႁူႉဢမ်ႇႁူႉၵေႃႈ မီးလွင်ႈသင် သူၶႂ်ႈႁူႉ။ ပေႃးသူၵႂႃႇၼႆ ႁဵတ်းသင်သူသမ်ႉပေႉမႃးလိုၵ်ႉလႃႇ။ မဵဝ်းၵဝ်ႇႁိူၼ်းၸဝ်ႈႁိူၼ်းၶုၼ်ၼႆႉ တၼ်းတၼ်းပိူၼ်ႈပေႃးမႃး ဢိူဝ်ႈ သူၶႂ်ႈႁူႉ။ ၼႂ်းမၼ်းၸၼ်ႉၸဝ်ႈႁိူၼ်းၶုၼ်ၵေႃႈ သူလၢတ်ႈႁဝ်းသိုဝ်ႈသိုဝ်ႈလူး။ ဢိူဝ်ႈ ဢမ်ႇလႄႇပႃးႁိူၼ်းပီႈႁိူၼ်းၼွင်ႉ တေဢိတ်းတေဢီႈၼႆ ဢိူဝ်ႈ ပေႃးမၼ်းလႆႈလႄႇ ပဵၼ်ႁိုဝ်လႃႇသူ။ ပေႃးဢမ်ႇလႆႈလႄႇၼႆ ၸႂ်ႁဝ်းဢမ်ႇပေႃးၼိမ် ၸႂ်ႁဝ်းဝႆၼႃႇ။ ဢိူဝ်ႈ ႁဝ်းလႆႈၵူၼ်းမိူင်းၵႆလူး ၼၢင်းဢိူဝ်ႈပီႈ လႄႈ ၸႂ်ႁဝ်းဝႆၼႃႇ။ ဢိူဝ်ႈ ၼင်ႇႁိုဝ်ၸႂ်တေၼိမ်ၼၼ်ႉ တေႁိုဝ်လႃႇသူဝႃႈ။ ဢိူဝ်ႈ ၵႂၢမ်းထုင်းပိူၼ်ႈဝႃႈၼႆ ပေႃးၸႂ်လႄႇ ၽူင်ႉၽူင်ႉၽီႇၽီႇၼႃႇ ၽႄဢဝ်ၼႆ ၸႂ်ဢမ်ႇပေႃးသႃႇပေႃးၼိမ်ၼႆ တေဢဝ်သင်မႃးၸိမ်မၼ်း ပေႃးမၼ်ႈၼႆ ဢိူဝ်ႈ ၽိုၵ်းသူယႃႈၼႆဝႆႉဢိူဝ်ႈ။ ဢိူဝ်ႈ ပေႃးမိူၼ်ၸႂ်တေၼိမ်ဢဝ်ၵေႃႈယဝ်ႉၼေႃႈ ၶႂ်ႈသူၵေႃႈသူဢေႃႈ။ ပွႆႇၸႂ်ဢိူဝ်ႈ လူဝ်ႇၵႂႃႇႁိူၼ်းပိူၼ်ႈဢီႈသင် ဢၢႆႈၵျွင်းဝႃႈ ၼႂ်းၸႂ်မၼ်းၼႆႉ ထၢင်ႇၽူဝ်မၼ်းၵႂႃႇဢုပ်ႇပိူၼ်ႈ ဢမ်ႇၶႂ်ႈၽၼ်ႁၼ်ၽူဝ်မၼ်းလူင်းႁိူၼ်း၊ ဢမ်ႇၶႂ်ႈၽၼ်ႁၼ် ဢမ်ႇၶႂ်ႈပၼ်ၽူဝ်မၼ်းၵႂႃႇ၊ ၵူဝ်ဢုပ်ႇၼၢင်းသႃႇ ၵူဝ်ဢုပ်ႇၼၢင်းၼူႉ ၵူဝ်ဢုပ်ႇၼၢင်းၸိင်ႇ ၵူဝ်ဢုပ်ႇၼၢင်းဢိင်ႇၼၢင်းဢွင်ႇၼႆၵႃႈ ၸိတ်ႉၵၢင်ၸႂ်မၼ်း၊ မၼ်းထၢင်ႇၽူဝ်ၵႂႃႇဢုပ်ႇၸူးဝႆႉ။ မၼ်းဝႃႈ ၵဝ်ၼႆႉထဝ်ႈလူးၼႆၵႃႈ၊ ဢိူဝ်ႈ မိူဝ်ႈလဵဝ်ၵႂႃႇႁႃၵေႃႉမႂ်ႇ ၸႂ်ယႂ်ႇၵေႃႉလိုၼ်းၵႃႈ ၼႆလႄႈ မၼ်းဝူၼ်ႉၸိူင်ႉၼႆလႄႈ မၼ်း ၸွင်ႇဝႃႈ ၸႂ်ၽူဝ်ၵိၼ်ယႃႈပဵၼ်ၼႆမႆႈ။ ဢိူဝ်ႈ ၶႂ်ႈလႆႈ ၶႂ်ႈၵိၼ်ယႃႈၵေႃႈလီလူးၼႃႇ၊ ႁႂ်ႈၸႂ်ၽူဝ်တေၼိမ်ၼၼ်ႉ ၸႂ်သူတေၼိမ်ၼၼ်ႉ သူၵေႃႈ ဢိူဝ်ႈ လႆႈလူး၊ ပေႃးသူပၼ်ႁဝ်းၵိၼ်ၼႆၵေႃႈ ႁဝ်းလႆႈၵိၼ်ဢိူဝ်ႈ။ တွင်းသူတေမေႃပႅၼ်ႇ ပႅၼ်ႇၼႆယႃႇဝႃႈသူ၊ မိူဝ်ႈဝၼ်းတၢင်းၼႆႉ ႁဝ်းပဵၼ်ၵူၼ်းပႅၼ်ႇယႃႈၸဝ်ႈၽႃႉၵွၼ်ႇၼၢင်းႁႂ်ႈႁူႉ။ ၵူၺ်းၵႃႈ ပေႃးဢမ်ႇလိုမ်းႁႂ်ႈတႄႉမေႃ၊ ပေႃးလိုမ်းႁႂ်ႈတႄႉ ဢမ်ႇၸၢင်ႈဝႃႈ။ ၵမ်းၼႆႉ မေးၵေႃႈ ၵႂႃႇႁၢတ်ႇမႃး ၶေႃႇလီသုမ်သႅင်ၵွၼ်ႇ။ ၵႄႈၼႃႇ ယႃႈလမ်ဢဝ်မႃးတႄႉ ၶေႃႇလီသုမ်သႅင်ဢဝ်မႃးတႄႉ မၼ်းၵေႃႈလႆႈလဵင်ႉမေႃၼႃႇ တႃႇသၢမ်လွၵ်းၸဵတ်းလွၵ်း လႆႈပႅၼ်ႇႁဵတ်းမေႃဢိူဝ်ႈၵေႃႈ ၵမ်ထုၵ်ႇ ၵမ်ထူ ၵမ်ယူႇ ၵမ်ယႃႈ ၼေႃႈ။ ပႅၼ်ႇယဝ်ႉ ဢမ်ႇလီ မေးဝႃႈ ဢူဝ်း ပေႃးမေႃပႅၼ်ႇတႃႇႁဝ်း ၶၢတ်ႈၵူၼ်းမႃးပႅၼ်ႇႁႂ်ႈသူ ဢိုမ်း တေမေႃ တေမေႃ ႁဵတ်းလီဝႆႉ တေမေႃ တေမေႃ ႁဵတ်းလီဝႆႉ တေမေႃ တေမေႃ ႁဵတ်းလီဝႆႉ မဵဝ်းၼႆႉ ၽီယႂ်ႇၼႃႇ ၸဵဝ်းမေႃၼၢင်းၶႂ်ႈႁူႉ ႁေဝႃႈလႄႈ ဢၢႆႈၵျွင်းမၼ်း တိုၼ်းမေႃမႃးႁိုင်ၼႃႇ လူဝ်ႇၵျႃႉတႄႉ ၵဝ်ၼႆႉမေႃၼႃႇယဝ်ႉဢႃႈ။ မၼ်းထႃႈႁၢင်ႈသူယႃႈၼႆႉ မၼ်းႁုတ်ႇပၼ်မၼ်းလႆႈ ပျေႇၸႂ်ၼႃႇယဝ်ႉ။ ဢိူဝ်ႈ ပျွင်းၵေႃႈပျွင်း ၵွၼ်းၼွၼ်းသူလႆႈ ၼင်ႈသူလႆႈ မီးၵူႈမဵဝ်း ဢဝ်မွၼ်ႁူဝ်ထူဝ်းလူင် ဢိင်လဵဝ်ငၢမ်း ပွင်သူပႆ ပိူၼ်ႈၵႂႃႇၸွမ်းတၢင်း ပေႃးယိၼ်းသဵင် ႁွတ်ႈ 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 ဢေႈ ဝႃႈလႆႈ ၵႄႈၼႃႇ ဝႃႈသူယဝ်ႉ ၼွၼ်း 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 မီးၵႃႈၵၢၼ် ပေႃးမႃး ၶဝ်ႈၽၵ်းၵေႃႈဢမ်ႇႁဵတ်း ဢိူဝ်ႈ မႃးႁဵတ်းၵိၼ်ၵူၺ်း ႁဵတ်းၼၼ်ႉတီႈၵေႃႈ မီးမႃးဢီႈလႃႇသူဢိူဝ်ႈ။ ပေႃးၵိၼ်ယႃႈ သမ်ႉၼွၼ်းၼႃႇၽႅဝ်။ ဢၼ်ၼႆႉ တေလႃႇသူ ပေႃးဢမ်ႇမီးဝၼ်းလႅတ်းဝၼ်းသႅဝ်းလႃႇသူ။ ပေႃးၶႂ်ႈမီးဝၼ်းလႅတ်းဝၼ်းသႅဝ်းၼႆတႄႉ လႆႈဢဝ်လဝ်ႈၸီႇမိူဝ်ႈ သမ်ႉမႃးႁိုဝ်။ ပေႃးမိူဝ်ႈတေလႅတ်းတေသႅဝ်း ၵိၼ်ၸၢင်ႈၽဵင်ႇၼင်ႇသူၵေႃႈ ပေႃးလႅတ်းသႅဝ်းၵႂႃႇ ယႃႇမႆႈၸႂ်ၵႂႃႇ ပေႃးၵိၼ်လဝ်ႈလႄႈ သူထႃႈတူၺ်းၼႆ ပေႃးလႆႈႁဵတ်းၶဝ်ႈႁဵတ်းၽၵ်းလႆႈၵႆႉၼႃႇ။ မၼ်းၵေႃႈသမ်ႉဝႃႈ ၶႂ်ႈႁဵတ်းၵေႃႈႁဵတ်း ၶႂ်ႈၵိၼ်ၵေႃႈၵိၼ် လဝ်ႈၼင်ႇသူၵေႃႈ ဝႃႈၼႆၵေႃႈ လၢၵ်ႈလဝ်ႈမႃး။ ၵမ်းၼႆႉ ပႃးပၼ်ၽူင်တၢပ်ႇ ပေႃးမဵင်းၵႂႃႇမႃး ၵႂႃႇၼႃးမႃးၵေႃႈယဝ်ႉ ၵႂႃႇႁႆႈမႃးၵေႃႈယဝ်ႉ ၵႂႃႇသူၼ်မႃးၵေႃႈယဝ်ႉ ၶဝ်ႈၽၵ်းဝႆႉ မီးဝႆႉ မီးဝႆႉဢွင်ႇ မၢင်သူယႃႈဢီႇဝႆႉဢွင်ႇ ဝႃႈၼၼ် တေႁဵတ်းၶဝ်ႈႁဵတ်းပဵၼ် ႁဵတ်းၽၵ်းႁဵတ်းၶဝ်ႈ လၢၵ်ႈလဝ်ႈတၢပ်ႇ မၢင်ၶဝ်ႈမၢင်ၽၵ်း ႁၢမ်းၼိူဝ်ႉၵႆႇ ႁႆႈၼိူဝ်ႉဝူဝ်း မၢင်ၼိူဝ်ႉပဵတ်း ႁဵတ်းပႆႁဵတ်းမႃး ၸဵမ်ၸၢမ်း ပေႃးဢမ်ႇမီးၽၵ်းသင် လၢဝ်ဝူဝ်းဢွၼ်ႇၵႂႃႇမၢင် ၵိၼ် ပေႃးမီးမႃး ၸႂ်ႈဢိူဝ်ႈ ၼႆႉ ဝူဝ်းႁႅင်ႈလႆႈလွင်ႈ ၵႂႃႇတူၵ်းႁွင်ႈတဵၼ်းသၼ်ဝႃႈ မိူဝ်ႈၼႆႉ ပီႈၼွင်ႉၵႂႃႇႁၼ်ႁဝ်းၵေႃႈ ၵႂႃႇယႃႉမႃးဝႃႈ ႁဵတ်းၼႆ ၵိၼ်ဝူဝ်းဢၼ်တူၵ်းႁွင်ႈ ၶိုဝ်းႁိုင်မႃး ၵႂႃႇၺႃးၵၢႆးတဵၼ်းသၼ် ဢၼ်ပိူၼ်ႈႁူႉႁၼ်တႄႉ ပိူၼ်ႈႁူႉႁၼ် ပိူၼ်ႈႁူႉပိူၼ်ႈႁၼ် မၼ်းသူင်ႇပိူၼ်ႈလႄႈ လၢတ်ႈပၼ်ပိူၼ်ႈလႄႈ ယႃႇပေမွၵ်ႇၼႃႈ ယႃႇပေမွၵ်ႇ ၼႆႉၸၢႆးၶဝ် မိူဝ်ႈၼႆႉၵိၼ်ၵႂၢႆးၵွၼ်ႇ မိူဝ်ႈၽုၵ်ႈၶဝ်တေၵိၼ်ဝူဝ်း ႁဵတ်းၼႆတႄႉၼႆ ဝၼ်းလႂ်ဝၼ်းလႂ်ဝႃႈတူၵ်းၶွင်ႈ ဝၼ်းလႂ်ဝၼ်းလႂ်ဝႃႈတူၵ်းၶူး ဝၼ်းလႂ်ဝၼ်းလႂ်ငူးသၵ်း ဝၼ်းလႂ်ဝၼ်းလႂ်မႆႉပၵ်း ၵိၼ်ဝူဝ်း ၵိၼ်ၵႂၢႆး ၼေႃႈ ၵိၼ်ၵႆႇၵိၼ်ပဵတ်းသဵင်ႈလူး မႄႈမၼ်းတႄႉဢမ်ႇႁူႉ ၵႂႃႇၵၢၼ်ၵႂႃႇၸဝ်ႉမႃးၶမ်ႈ မၼ်းဢဝ်ၼမ်ႉၽၵ်းၵႂႃႇတႂ်ႈႁိူၼ်း ၶွင်မၼ်းမဵဝ်းၸဝ်ႈယႃႈ မဵဝ်းမၼ်းၵႂႃႇတႂ်ႈမိုဝ်းၼိူဝ် ၶွင်မဵဝ်းၼၼ်ႉ မဵဝ်းမၢၵ်ႇၶႆႈႁႃမၢၵ်ႇၶိူဝ်မႄႈၶႅင်ႇ ၸဝ်ႈယႃႈဝႃႈ မဵဝ်းႁိတ်ႈ မဵဝ်းၶႂ်ႈၵိၼ်ၶႅဝ်းႁိုဝ်ၼေႃႈ လူဝ်ႇဝႃႈႁင် မဵဝ်းၶႂ်ႈၵိၼ်ၼိူဝ်ႉၵိၼ်တပ်းႁိုဝ် မၢင်တီႈၼေႃႈ ၵမ်းၼႆႉ မဵဝ်းမီးၵႂၢႆးဝႆႉၵေႃႈ ယမ်ၵိၼ်တီႈၼေႃႈ ၵမ်းၼႆႉ ဝၢင်ႁဵတ်းၼၼ်ယဝ်ႉ ၵမ်းၼႆႉ ပေႃးမီးၵၢၼ်ၵူၼ်း ၶႂ်ႈၵူၼ်းတၢႆၼႂ်းဝၢၼ်ႈ သမ်ႉတွၼ်း ၵၢႆမႃး ၵၢႆမႃးတိၵ်း ပိူၼ်ႈသမ်ႉတၵ်ႉၵႂႃႇၵမ်းၼႆႉ ပိူၼ်ႈဝႃႈမီးဝႃႈ ၽူဝ်သူၼႆႉ ပေႃးမီးၵၢၼ်မႆႈၼွၼ်းၶွၼ်ႇတႅတ်ႈ ၵူၼ်းသိင်ႇၵူၼ်းသွႆ ၼႂ်းဝၢၼ်ႈၼႂ်းၼႃးၵေႃႈ ႁႂ်ႈၼွၼ်းႁဵတ်းၵေႃႉပိူၼ်ႈ ပေႃးဢမ်ႇၼွၼ်းလႃးလႃး ၼႆဝႃႈ။ ၵေႃႈလႆႈမီးဝႃႈမၼ်းႁဵတ်းသူ ပိူၼ်ႈဝႃႈႁဝ်း ၵူၼ်းသိင်ႇၵူၼ်းသင်ၵေႃႈ သူဢမ်ႇၼွၼ်းႁဵတ်းၵေႃႉပိူၼ်ႈဝႃႈ ဢလူဝ်း မေႃၼွၼ်းၼႃႇ ႁဝ်း လႆႈဢၶႂၢင်ႉသူႁႂ်ႈဢမ်ႇၼွၼ်း မဵဝ်းဢမ်ႇၸႂ်ႈသူ လူဝ်ႇလႆႈဢၶႂၢင်ႉႁဝ်းၸိူင်ႉႁိုဝ် ပိူၼ်ႈတႄႉပိူၼ်ႈလွင်းၵၼ်လူး ပိူၼ်ႈလွင်းၵၼ်လႄႈ ႁဝ်းသမ်ႉၵႂႃႇၼွၼ်းဢဝ်တႄႉ လွင်းဢဝ်တႄႉ မၼ်းလီ ပေႃးဝႃႈ လႆႈဢၶႂၢင်ႉသူ ႁဝ်းဢမ်ႇႁတ်းၼွၼ်းၵေႃႈ ပိူၼ်ႈၸိူင်ႉၼၼ် မႃးတေႃႇတႃႇသႃႇ ႁဝ်းယိူၼ်ႉလႆႈ ယူႇပဵၼ်မႃးၼႆႉ ႁဝ်းသမ်ႉ လီတီႈၼႆႈ ႁဝ်းၵူဝ်သူဝၢင်း ဢူဝ်ႈ သူၵႃႈ သူၶႂ်ႈဝၢင်းလႃႈ ငိုၼ်းၼမ်ပေႃးပဵၼ်ၼႆ ပေႃးလွင်ႈတေႃႇၽၢႆႇၼႆႉ သူၶႂ်ႈႁဵတ်းလူး မီးတီႈၸႂ်သူ ဢေႃႈ ပေႃးၼၼ်တႄႉၵႄႈ မႃး ၵမ်းၼႆႉၽၢႆႇ ဢွင်ႇမူတ်းတႄႉယဝ်ႉ။ ၼၢင်းထဝ်ႈလႆႈၽူဝ်ၼုမ်ႇ ၵေႃႈပိူမ်ႇယုမ်ႇၵူႈၽူႈလဵၼ်ႈၸူး ပိင်ႇၺႃႇၵူၼ်းၸၢႆးပိူင်ဢမ်ႇႁူႉ မၼ်းလႆႈလႅတ်းၼႃႇ။ ၵမ်းၼႆႉ မၼ်းမႅၼ်ႈဢၵ်ႉၶရႃႇ ၽူဝ်ႁၵ်ႉပႅင်းတႄႉ လႄႈမၼ်းၸၢင်ႈတၢင်းမၼ်းတေႃႇ ဢၢႆႈၼႆႉ လႆႈၵိၼ်ပျေႃႇငိုၼ်းလႆႈၶမ်းဝႆႉလၢႆလၢႆ။ ၵႄႈၼႃႇႁေ ႁဵတ်းၼၼ်ယဝ်ႉ ၵမ်းၼႆႉ တွႆႇ လုၵ်ႈသမ်ႉၵႆႉတွႆႇမွင်းဢႃႈ တွႆႇမွင်းၵူႈဝၼ်းၵူႈဝၼ်း ပေႃးလုၵ်ႈတွႆႇမွင်းမႃး ပွင်ႇၸႂ်လမ် မႂ်းၼႆႉဢၢႆႈ ပေႃးလုၵ်ႈမႃး မႂ်းၼႆႉ ၵဝ်ဢမ်ႇႁူႉဝႃႈ ၵဝ်ၶႂ်ႈလပ်းၶႂ်ႈၼွၼ်းၼႃႇ မႂ်းတွႆႇမွင်းမႂ်းတိၵ်းတိၵ်း ၵမ်းႁႂ်ႈပၼ်ႁူဝ်လုၵ်ႈ ပႃႉဢဝ် ပႃႉဢဝ် လုၵ်ႈၵေႃႈၸဵပ်းၼႃႇ ႁႆႈၵူႈဝၼ်း ပေႃႈမႄႈၶဝ်မီးဢိူၼ်း ႁဵတ်းၶဝ်ႈယၢႆႈ ၸိုၼ်ႈမၢၵ်ႇၽိတ်ႉ ၵႆႇမႅဝ်းပၼ်ၵိၼ် ႁႂ်ႈလဵၼ်ႈၼိူဝ်လိၼ် ယႃႇၶိုၼ်ႈႁိူၼ်းၼႆပွၵ်ႈ။ ပေႃးမၼ်းတွႆႇမွင်းမိူဝ်ႈလႂ် ပပ်ႉၼႃႈၽၢၵ်ႇ တွႆႇႁူဝ်မိူဝ်ႈၼၼ်ႉ ၵေႃႈႁူဝ်လုၵ်ႈၸၢႆး ပေႃးပဵၼ်ပူမ် ပဵၼ်ပူမ်လူင်းဝႆႉ။ ဢလူဝ်း ႁဵတ်းတႄႉသေ ၵေႃႈလုၵ်ႈၸၢႆး ပေႃးပဵၼ်ပူမ် ပဵၼ်ပူမ်လူင်းဝႆႉလႄႈ ၵမ်းၼႆႉ ဢလိူင်ႇဢလႄႇၼႃႇ လုၵ်ႈၸၢႆးမၼ်းၼႆႉဝႃႈ ဢူဝ်း ဢၢႆႈၼႆဝႃႈ ပေႃႈမႂ်ႇႁဝ်းၼႆႉ မိူၼ်ပေႃႈၵဝ်ႇၼေႃႈ ၼေႃႈ ႁိုဝ်ႁူႉ ပေႃႈၵဝ်ႇႁဝ်းသင်ႇမႄႈႁဝ်းတႄႉဝႃႈ ႁႂ်ႈႁႃပေႃႈမႂ်ႇၼႆႉ ႁႂ်ႈၵေႃႉႁၵ်ႉလုၵ်ႈႁၵ်ႉလၢင်းဝႃႈ ဢူဝ်း ဢဝ်မွင်းတွႆႇႁူဝ်ၵဝ်သေႇသေႇ မွင်းၵေႃႈမွင်းပေႃႈၵဝ်ႇ ၵဝ်ပေႃးဢမ်ႇလႆႈတွႆႇႁေပွၵ်ႈၼေႃႈ ၼေႃႈ။ ၵမ်းၼႆႉ တွႆႇမွင်းၵမ်းလႂ် ပေႃႉၵမ်းၼၼ်ႉၵမ်းၼႆႉ ႁဵတ်းၼၼ်ယဝ်ႉလႄႈ ပွၵ်ႈမၼ်းပွင်ႇဢႃႈ လုၵ်ႈၸၢႆးမၼ်းပွင်ႇၼႃႇၼေႃႈ ပွင်ႇတႃႇလၢင်ႇ ၼေႃႈ ၼေႃႈ ငိုၼ်းၵေႃႈငိုၼ်းႁဝ်း ၶမ်းၵေႃႈၶမ်းႁဝ်း ႁိူၼ်းၵေႃႈႁိူၼ်းႁဝ်း ပၼ်ပေႃႈႁဝ်းလႆႈၵိၼ်လဝ်ႈမဝ်းမဝ်း ယူႇမူၼ်ႈပျေႃႇဝႃႈ။ ၶႂ်ႈသင်ၵေႃႈမီးတီႈၸႂ်မၼ်း ၶႂ်ႈၵိၼ်လဝ်ႈၵေႃႈမီးတီႈၸႂ် ၶႂ်ႈတေႃႇၽႆးၵေႃႈမီးတီႈၸႂ် ၶႂ်ႈသူႇယႃႈမီးတီႈၸႂ် ၽႂ်ဝႃႈႁဝ်းပေႃႈ ၽႂ်ဝႃႈႁင်းပေႃႈႁဝ်းလႆႈ ဢဝ်ၵမ်မၼ်းတေႃႇႁဵတ်းၵူႈမဵဝ်းမဵဝ်း ဝူဝ်းၵေႃႈ ႁႅမ်ႁႂ်ႈပေႃးဝၢႆး ၵႆႇၵေႃႈႁႅမ်ႁႂ်ႈပူတ်းပိတ်း ဢီႈသင်ၵေႃႈဢမ်ႇၶႂ်ႈၵိုတ်းၵႃႈသေဢိတ်း။ ဢူဝ်ႈ မႄႈၼႆႉႁၵ်ႉပေႃႈႁဝ်းၼႃႇတႄႉ တွႆႇႁူဝ်ၵဝ်ၵူႈဝၼ်းၵူႈဝၼ်းၵေႃႈ မႄႈၵေႃႈဢမ်ႇႁူႉ ၵေႃႈႁူဝ်ၵဝ်ပေႃးပဵၼ်ပူမ် ပဵၼ်ပူမ်လူင်ဝႆႉ ပေႃႈၵဝ်ၵဝ် တႃႇႁဵတ်းတႃႇႁႃဝႆႉ ပေႃႈမႂ်ႇၵဝ်ဢဝ်ၵိၼ် ဢဝ်ၵိၼ်ပေႃးတေသဵင်ႈ ၵဝ်ၼႆႉတေႁိုဝ်ၼေႃႈ ၼေႃႈ ပေႃးၵဝ်ယႂ်ႇမႃး တေဢမ်ႇမီးသင်ႁိုဝ်ၼေႃႈ ၼေႃႈ ဢၢႆႈ တေၸႂ်ႉမႄႈၵဝ်ပႅတ်ႈသေၵေႃႈ မႄႈၵဝ်သမ်ႉႁၵ်ႉပေႃႈၵဝ်ၼႃႇ မိူဝ်ႈပေႃႈၵဝ်ပႆႇမႃးယူႇလူၺ်ႈမႄႈၵဝ်ၼႆႉ ပေႃးၵၢင်ၶမ်ႈမႃး ၵၢင်ဝၼ်းတေတူၵ်း ဢဝ်ၵဝ်ၼွၼ်းတႂ်ႈဢူၵ်းမႄႈၵဝ် မႃးလႄႈလုၵ်ႈဢိူၺ် မႃးလုၵ်ႈဢိူၺ် ၶူမ်းၵေႃႈယၢႆး ၵႆႇၵေႃႈတိုၼ်ႇပၼ်ၵဝ် ႁၵ်ႉၵဝ်ပႅင်းၵဝ် ၽိူဝ်ႇမၼ်းဢဝ်ပေႃႈၵဝ်ယဝ်ႉၼႆ ဢဝ်တီႈၼွၼ်းၵဝ်ဢွၵ်ႇမႃးယၢၼ်ပဵၼ်သွၵ်ႇၼေႃႈ ၼေႃႈ ပေႃးၵဝ်ယွၼ်းၼွၼ်းလူၺ်ႈဝႃႈ တီႈၼွၼ်းၵႅပ်ႈၼမ် ပေႃးၼွၼ်းဝႃႈ ဢဝ်ၵဝ်ၼွၼ်းယၢၼ်တီႈၼွၼ်း ၶႃပဵၼ်သွၵ်ႇ ဢဝ်ဢွၵ်ႇယၢၼ်ပႅတ်ႈယဝ်ႉ ပေႃႈၵဝ်ၼႆႉႁၵ်ႉ မႄႈၵဝ်ၼႆႉႁၵ်ႉပေႃႈၵဝ်ၼႃႇႁဵတ်း ၵဝ်ယဝ်ႉ။ ၵွပ်ႈပိူဝ်ႈၸိူင်ႉၼႆ တေဢမ်ႇလူဝ်ႇႁတ်းလၢတ်ႈဢႃႈ၊ ပေႃးလၢတ်ႈၵေႃႈ မႄႈၵဝ်သမ်ႉတေႁႅမ်ၸွႆႈပေႃႈၵဝ်ၵွၼ်ႇ။ ၽိူဝ်ႇသေပေႃႈၵဝ်တွႆႇၵွၵ်းႁူဝ်ယဝ်ႉ မႄႈၵဝ်သမ်ႉတေႁႅမ်ၵွင်ႈလင်ထႅင်ႈယဝ်ႉ။ ဢမ်ႇလူဝ်ႇလၢတ်ႈယဝ်ႉၼေႃႈ၊ ဢမ်ႇလူဝ်ႇလၢတ်ႈယဝ်ႉၼေႃႈ။ သင်ၸိူဝ်ႉမႄႈၵဝ်ပႅတ်ႈႁေၵွႆးယဝ်ႉ၊ သင်ၸိူဝ်ႉမႄႈၵဝ်ပႅတ်ႈႁေၵွႆး လီပႅတ်ႈယဝ်ႉဝႄႈဢိူၺ်း၊ မႄႈၵဝ်လီပႅတ်ႈတႄႉတႄႉ ႁႅင်းမႄႈၵဝ် ဢမ်ႇၶႂ်ႈပႅတ်ႈပေႃႈၵဝ်ၼေႃႈ။ မႂ်းဝႃႈႁႃလႆႈႁႃႉ၊ မႂ်းဝႃႈႁႃ၊ မႂ်းဝႃႈႁႃလႆႈႁႃႉ၊ မႂ်းဝႃႈႁႃလႆႈ၊ မႂ်းၶႂ်ႈႁႃႉမႂ်းႁႃႉ၊ ၵူၺ်းသဵင်မႃးလႄႈ။ လွၼ်ႉယၢင်ႇၼႆႉ ဢသၢၵ်ႈပႆႇယႂ်ႇပႆႇယၢဝ်းယၢင်ႇၼႆႉ မႂ်းပွင်မႃးႁႃဝႃႈမဵဝ်းဝႃႈမဵဝ်းၼႆႉ မႄႈသူၶႂ်ႈပႅတ်ႈပႅတ်ႈလႄႈၵေႃႈ ၸႃႉပႅင်းဢႃႈ။ ၵဝ်ပဵၼ်ဝၢဝ်ႇဢွၼ်ႇၵေႃႈ မႃးဢဝ်မႄႈမၢႆႈထဝ်ႈၼႆႉ ၵဝ်ယင်းငိူဝ်ႈလႄႈ မႃးၶၢမ်ႇႁဵတ်းဢူႈမႂ်းဝႃႈလႄႈမႃး။ ပေႃးၵဝ်ဢမ်ႇငိူဝ်ႈလႄႈ ၵဝ်ယင်းႁဵတ်းဢူႈသူဝႃႈလႄႈၼႆႉ။ ဢသၢၵ်ႈၵဝ် 17 10 16 17 မႃးႁဵတ်းဢူႈပိူၼ်ႈၼႆႉ ပေႃးဢမ်ႇငိူဝ်ႈ ၽႂ်လႆႈပႅတ်ႈပၼ်ဝၢဝ်ႇမႂ်းဝႃႈ။ မႄႈသူၼႆႉ ဢသၢၵ်ႈဝႆႉ 4 5 16 ၼႆႉ မႃးတိုၵ်ႉဢဝ်ၵဝ်ၼႆႉ မၼ်းဝႃႈပႅတ်ႈၼၼ်ႉပႅတ်ႈၼႆႉ ၵူၼ်းယၢင်ႇသူပ်းၸၢင်ႈဢၽၢႆ ဢူႈသူတၢႆမၼ်းႁူဝ် ၶႂ်ႈပႅတ်ႈပႅတ်ႈ ၸဝ်ႈၽႅင်ဢၢႆႈ မႃးၶီႈယႃႈၼႃႇမႂ်းႁႃႉ ႁႃႉ မႃးၶီႈယႃႈ တၵ်းသဵင်ယဵၼ်ၸိတ်း ၵမ်းၼႆႉ ၶၢမ်ႈမႃးယဝ်ႉ ၶိင်းၵေႃႈမိုဝ်းမႃး ၶဝ်ႈၽၵ်းဝႆႉပၼ်မေးလႄႈ ၼွၼ်းသူယၢင်ႇယဝ်ႉ ၸၼ်လမ်လႃႈ ၵမ်းၼႆႉတႄႉ ၸၼ်လမ်ႁင်းလုၵ်ႈပိူၼ်ႈၼေႃႈ ဝႆႉၵႃႈပႆႇတၵ်းသဵင် မေးၵေႃႈၶိုၼ်ႈႁိူၼ်းမႃး ဢမ်ႇၵိၼ်ၼႃႇၶဝ်ႈသူ ဢမ်ႇၵိၼ် မေးၵိၼ်ၶဝ်ႈဢေႈ ပႆႇၼွၼ်းၼႃႇသူ ပႆႇၼွၼ်း ၶဝ်မိူဝ်းၼွၼ်းယဝ်ႉဝႃႈ လုၵ်ႈၸၢႆးၼွၼ်း မၼ်းၵေႃႈၼွၼ်း မၼ်းၵေႃႈၼွၼ်း ၵမ်းၼႆႉ ၶိင်းၼႆႉ ဢမ်ႇၶဝ်ႈမိူဝ်းလူး လိုၵ်ႉၵႃႈၵေႃႈ ဢမ်ႇၶဝ်ႈမိူဝ်းလူး ဢမ်ႇသိမ်းပျေႃႇမၼ်းလူး သူယၢင်ႇထွတ်ႈ ထွတ်ႈ ထွတ်ႈ ၵမ်းၵမ်းၶူတ်ႉၶူတ်ႉလူး ၶွတ်ႇၵွတ်ႇၵွတ်ႇဢိုပ်း ၵွတ်ႇၵွတ်ႇဢိုပ်း ထွတ်ႈ ထွတ်ႈလူးၼေႃႈ။ ၵမ်းၼႆႉ ၼၢႆးၼႆႉ ဢမ်ႇၸၢင်ႈၸဵၼ်းၸႃးသင်ၵၼ်ၼႆဢေႃႈ ႁဵတ်းၼႆ မၼ်းၶဝ်ႈမႃးဢူၺ်းၸၢႆးၶဝ်ၼႆၼေႃႈ။ တၢဝ်းတူၺ်းလုၵ်ႈမၼ်းၼႃႇ ၵမ်းၼႆႉ ပွင်တၢဝ်းတူၺ်းလုၵ်ႈၼႆႉ မၼ်းယၢၼ်ၵၼ်သွၵ်ႇမၼ်းထိုင်လူး။ လုၵ်ႈၼႆႉ တိုဝ်းမွၵ်ႇႁူဝ်ၼွၼ်းဝႃႈ လုၵ်ႈၼႆႉ တိုဝ်းမွၵ်ႇႁူဝ်ၼွၼ်း။ ၵမ်းၼႆႉ ဢူဝ်း လုၵ်ႈၵဝ်ဢိူၺ်း မႂ်းတိုဝ်းမွၵ်ႇႁူဝ်ၼွၼ်းၼႃႇ လုၵ်ႈ မႂ်းတိုဝ်းမွၵ်ႇႁူဝ်ၼွၼ်းၼႃႇ မႄႈလူမ်းမႆႈပူၼ်ႉ မႃးၵေႃႈပူၼ်ႉႁေ ၽိူဝ်ႇမႃးပူၼ်ႉ တိုၵ်ႉၵေႃႈႁူဝ်မၼ်းဢွၵ်ႇ ပဵၼ်ပုမ်ပဵၼ်ပၢမ်ဢွၵ်ႇ ဢၼ်ဢူမ်ၼွင်မီး ဢၼ်ႁႅင်ႈၵေႃႈမီး ဢၼ်တိုၵ်ႉၵႆၵေႃႈမီးဢွၵ်ႇ ဢႃးလူဝ်း ယင်းၸိဝ်ႈလုၵ်ႈၸၢႆးၵဝ်ၼႆႉ လူဝ်ႇလႆႈတိုဝ်းမွၵ်ႇႁူဝ်ၼွၼ်း လွၼ်ႉၼႆႉ တၢၼ်ႇလႅၼ်ႈလႅတ်း ယိင်ႈလၢတ်ႈထိုင်ၵဝ် ဢီႈသင်ၸီႈ ဢီႈသင်ၶူပ်း ဢီႈသင်တူပ်း ဢီႈသင်တွႆႇ ဢီႈသင်တိူဝ်ႉ ဢီႈသင်တိူဝ်ႉ ၸပ်းၼိူဝ်ႉၸပ်းၼင် ဢီႈသင်တွႆႇၵွၵ်းႁူဝ် ပေႃးပဵၼ်ပုမ်ပဵၼ်ပၢမ် ပေႃးပဵၼ်တၢၼ်ႇၼႆႉ ဝႃႈလႃႈ လွၼ်ႉႁၢႆႉၼင်ႇၵၼ် လႆႈပိုတ်ႇႁူဝ်ၵၼ်ႁိုဝ်။ ယၢင်ႇၸီႉယၢင်ႇၶူပ်းၵၼ်ၼႃႇ။ ဢူဝ်း လုၵ်ႈဢိူၺ်း မႄႈဢိူၺ်း ၸဵပ်းဢိူဝ်ႈ လႆႈတူၺ်းၼႃႇ ၸၢင်ႈလႆႈတိုၵ်ႉမိုဝ်းသၼွင်လူး ၸၢင်ႈလႆႈၼင်မၼ်းတိုၵ်ႉ ၵဵပ်းမၼ်းတိုၵ်ႉႁႅင်ႈလူး ၸၢင်ႈလႆႈတိုၵ်ႉၸဵပ်းထႅင်ႈဝၼ်းၵႆၵေႃႈ ႁိုဝ်ၼႆ တူၺ်းလူး ၸီႉပိူၼ်ႈ ယၢင်ႇတူၺ်းႁူဝ်လုၵ်ႈၸၢႆးၵဝ်ၼေႃႈ။ ဢူဝ်း တေဝႃႈ ၶူၼ်းလႆႈထၢမ်တူၺ်းၵေႃႈ ၵၢင်ၶိုၼ်း ပေႃးမၼ်းမိုၼ်းတႃမႃးၼႆ ၽူႈၵွင်ႈလႆႈထၢမ်တူၺ်းလီလီ ဢေႈ ဝႃႈၼႆလႄႈ ၶိုၼ်းဢဝ်မေႃႁူၼ်ၶျူးဝႆႉ ပၼ်လုၵ်ႈၸၢႆးၼွၼ်းလပ်းလီဢႃႈ။ ၵမ်းၼႆႉ ၶိင်းတႄႉ တင်းၶိုၼ်းဢမ်ႇၶဝ်ႈၼေႃႈ ဢမ်ႇၶဝ်ႈမိုၼ်းၼႂ်းလုၵ်ႈၼႃႇ။ သူယႃႉလုၵ်ႉမႃးတဵမ်ၸဝ်ႉ ပေႃးမိူင်းလႅင်းၼႆၵေႃႈ ၵႂႃႇႁႃဝၢင်းလဝ်ႈဝႆႉယဝ်ႉဢႃႈ ၵိၼ်လဝ်ႈဝႆႉယဝ်ႉ။ ၵမ်းၼႆႉ ၼၢႆးၵေႃႈ လုၵ်ႉဢွၵ်ႇမႃးၵေႃႈ မႃးၼိုင်ၶဝ်ႈ လုၵ်ႈၸၢႆးၵေႃႈ လႅၼ်ႈဢွၵ်ႇမႃး ၶေႃႈၶေႃႈမႄႈ ၸၢႆးဢိူၺ်း မႃး မႃး မႄႈႁွပ်ႇ မႃး မႃး မႄႈႁွပ်ႇတူၺ်းလူး မႃးႁွပ်ႇႁႂ်ႈတၵ်းမႄႈ မႃးပုတ်းမွၵ်ႇႁူဝ်ဢွၵ်ႇပၼ်။ ဢလူဝ်း လုၵ်ႈၸၢႆးဢိူၺ်း မႄႈ ၼိူဝ်ၵွၵ်းႁူဝ်လုၵ်ႈၸၢႆးၵဝ် ႁႄႉႁၢင်ႈလႄႈ သမ်ႉပေႃးပဵၼ်ပုမ်ပဵၼ်ပၢမ် ပေႃးပဵၼ်တၢၼ်ႇၼႆႉ။ လုၵ်ႈၸၢႆးဢိူၺ်း ဢီႈသင်ၸီႉႁူဝ်မႂ်းလႃႇလုၵ်ႈ။ လုၵ်ႈၸၢႆးၵဝ် ၸဵပ်းပွၵ်ႈၵႃႈႁိုဝ် ဝၼ်းၼၼ်ႉ လုၵ်ႈၸၢႆးပေႃးဢမ်ႇလၢတ်ႈမႄႈ လုၵ်ႈၸၢႆးပေႃးဢမ်ႇလၢတ်ႈမႄႈ ပဵၼ်သင်လႃႇလုၵ်ႈဢိူၺ်း။ မႄႈဢိူၺ်း ဢီႈသင်ၸီႉႁူဝ်မႂ်း ဢီႈသင်ၸီႉမႂ်း ဢီႈသင်ၸီႉဢွင်ႇတွႆႇမႂ်းလႃႇလုၵ်ႈ။ မႄႈဢိူၺ်း လၢတ်ႈၵေႃႈ ၵူဝ်မႄႈပဵၼ်ၸႂ်ပိူၼ်ႈဢႃႈ။ ဢမ်ႇပဵၼ် ဢမ်ႇပဵၼ် ၸွင်ႇၶႄႇၵမ်ႇၸႂ်ၵူၼ်း ၸႂ်ၵဝ်ၵိၼ်ၶဝ်ႈၵေႃႈ ႁူႉတူဝ်ဢိူဝ်ႈလုၵ်ႈဢိူၺ်း။ ႁဵတ်းလႄႈ လုၵ်ႈၸၢႆးၵဝ် ၸိၵ်းတႃႇမႃးယိင်ႈလၢတ်ႈဢႃႈလုၵ်ႈ။ ၵေႃႈ ဢၼ်ၵိၼ်ၶဝ်ႈလႄႈ ဢမ်ႇႁူႉတူဝ်တႄႉ ဢမ်ႇပေႃးလီၵူဝ်မႄႈဢိူၺ်း။ ဢၼ်ၵိၼ်ၶဝ်ႈလႄႈ ႁူႉတူဝ်ဢွၼ်ႇလီၵူဝ်ပိူၼ်ႈမႄႈဢိူၺ်း၊ ၵူဝ်လႆႈပဵၼ်ၸႂ်ၵၼ်ဢေႃႈ။ ပဵၼ်ၸႂ်ၵၼ်ၸိူင်ႉႁိုဝ် လုၵ်ႈၸၢႆးၵဝ်လၢတ်ႈ ဢူဝ်း ၵဝ်မႄႈမႃးႁူႉတီႈပွင်ႇမၼ်းၸိူင်ႉၼႆမႃးၵေႃႈ ဢၼ်လုၵ်ႈၸၢႆးလႆႈၸဵပ်းၼႆႉ ဢမ်ႇၸႂ်ႈဝႃႈ တွၼ်ႈ တေႃႇၸီႈတႅၼ်ၸပ်း ဢမ်ႇၸႂ်ႈမႄႈဢိူၺ်း၊ ဢမ်ႇၸႂ်ႈဝႃႈ ပိုတ်းၵၼ် ပေႃႉၵၼ် ဢမ်ႇၸႂ်ႈမႄႈဢိူၺ်း။ ဢၼ်ၼႆႉ မၼ်းပဵၼ်လူၺ်ႈၽႂ်ၼႆ ပဵၼ်လူၺ်ႈ ပေႃႈႁဝ်းၵွႆးၵွႆး ဢိူဝ်ႈ မႄႈဢိူၺ်း။ ပေႃႈႁဝ်းၼႆႉ ပေႃးလုၵ်ႈၸၢႆးႁႂ်ႈမွင်းမၼ်းလႂ်ၵေႃႈ ဢဝ်ဢွင်ႇ ဢဝ်ၼူမ်းမၼ်းၼၼ်ႉ ပွပ်ႉဢဝ် ပွပ်ႉႁႂ်ႈႁူဝ်လုၵ်ႈၸၢႆး တၼ်းၼူမ်းမွင်းလုၵ်ႈၸၢႆးၵွႆးၵွႆး ဢိူဝ်ႈ မႄႈဢိူၺ်း။ ဢၼ်ၼိူဝ်ၵေႃႉႁူဝ်ၼႆႉ မၢင်ၸိူဝ်းၵေႃႈသႂ်ႇၼွင် မၢင်ၸိူဝ်းၵေႃႈၵဵတ်းႁႅင်ႈ မၢင်ၸိူဝ်းၵေႃႈၸဵပ်းထႅင်ႈ မႄႈႁဝ်းၵေႃႈႁၼ်ဢဝ်ၼႆလူး။ ပေႃးတေလၢတ်ႈထိုင်မႄႈႁဝ်းၼႆ မႄႈႁဝ်းသမ်ႉတေဢမ်ႇႁၵ်ႉလုၵ်ႈၸၢႆး ဢိူဝ်ႈ မႄႈဢိူၺ်း။ ဢလူဝ်း လုၵ်ႈၸၢႆးဢိူၺ်း ၵဝ်ဢမ်ႇႁၵ်ႉမႂ်းမီးလႂ် မိူဝ်ႈလုၵ်ႈ ၵဝ်ႁၵ်ႉလုၵ်ႈၵဝ်မိူဝ်ႈလႂ် ဢၼ်ဝႃႈၼႆႉ ႁၵ်ႉသေႇသေႇ ဢမ်ႇၸႂ်ႈဢိူဝ်ႈ လုၵ်ႈဢိူၺ်း။ မႄႈဝႃႈ ၵဝ်ႁၵ်ႉမႂ်းဢိူဝ်ႈ ပေႃးထၢၼ်ႇမႄႈႁဝ်းႁၵ်ႉၶႃႈ ၸွင်ႇတေၸႅၵ်ႇပၼ်ၽႃႈၵွမ်ႈၼွၼ်းၵွႆး ဢမ်ႇၸႂ်ႈ မႄႈႁဝ်းၵေႃႈ ပေႃးယွၼ်းၼွၼ်းလူၺ်ႈမႄႈႁဝ်းၼႆ မႂ်းပေႃးတေပဵၼ်ဝၢဝ်ႇဢႃႈ ၼွၼ်းၵွႆးမႂ်းလႄႈ မႃးၼႆႁင်းၶႃႈႁိုဝ်မႄႈ။ တုၵ်ႉတႃၶႃႈၼႆႉ ၵေႃႉလဵၵ်ႉတၢၼ်ႇၼႆႉဝႃႈ ပၼ်ၼွၼ်းၵွႆး၊ တုၵ်ႉတႃပေႃႈႁဝ်းၼၼ်ႉ ပေႃးၵေႃႉယႂ်ႇတၢၼ်ႇၼၼ်ႉဝႃႈ ႁႂ်ႈႁဝ်းမႃးၼွၼ်းႁဵတ်းၵေႃႉၵၼ်ဝႃႈ ဢၼ်ၼႆႉ ၸွင်ႇမၼ်းၸႂ်ႈမႄႈ။ တုၵ်ႉတႃၶႃႈၼႆႉဝႃႈ မႂ်းပေႃးတေပဵၼ်ဝၢဝ်ႇဢႃႈဝႃႈ ၼွၼ်းၵွႆးပႂ်ႉထႃႈလႄႈဝႃႈ။ တုၵ်ႉတႃပေႃႈႁဝ်းၼၼ်ႉလူး မၼ်းပဵၼ်ဝၢဝ်ႇမႃးယဝ်ႉႁိုဝ် ၸိုင်သမ်ႉလႆႈၼွၼ်းၵွႆးၵေႃႈလႃႈ မႄႈဢိူၺ်း။ ၵွပ်ႈပိူဝ်ႈၼႆလႄႈ လုၵ်ႈၸၢႆးဢမ်ႇႁတ်းလၢတ်ႈမႄႈဢေႃႈ။ ၵွပ်ႈပိူဝ်ႈမႄႈႁၵ်ႉပေႃႈႁေ လုၵ်ႈၸၢႆးလႄႈ လုၵ်ႈၸၢႆးဢမ်ႇႁတ်းလၢတ်ႈ။ မိူဝ်ႈဝႃးၼႆႉ လၢတ်ႈပၼ်ၶႃႈဢေႃႈ။ ထွႆတွႆႇႁူဝ်ၶႃႈ ႁၢင်ႈပေႃးပဵၼ်ႁွႆးၼူမ်းမွင်းၵႂႃႇသဵင်ႈ ဢိူဝ်ႈ မႄႈဢိူၺ်း။ ၵွပ်ႈပိူဝ်ႈၼႆလႄႈ လုၵ်ႈၸၢႆးဢမ်ႇႁတ်းလၢတ်ႈ ၵူဝ်မႄႈပဵၼ်ၸႂ်ပေႃႈဢေႃႈ။ ဢလူဝ်း မႄႈဢမ်ႇပဵၼ် မႄႈဢမ်ႇပဵၼ် ၶိင်းၶဵၼ်လူင်ၼႆႉ ၶိင်းပႃႇလၼ်ႇ ၵိၼ်ယႃႈဢဝ်ၸႂ်ၽိုၵ်းၼႆႉ လွမ်တူၺ်းလႄႈ ၶႂ်ႈတေႃႇၽၢႆႇတေႃႇ ပေႃးလိုၵ်ႉ ပေႃးလိုၵ်ႉၵေႃႈ မီးတီႈၸႂ်ဝႃႈၼႆၵေႃႈ ၵႃႈပၼ်ၼႃႈၶႂၢင်ႉမၼ်း ၵူႈၸိူဝ်ႉၵူႈမဵဝ်း ဝူဝ်းၵေႃႈဝူဝ်း ႁဝ်းၵေႃႈမႃးတူၵ်းႁွင်ႈ ၵႂၢႆးၵေႃႈ ႁဝ်းၵေႃႈမႃးတူၵ်းလုၵ်ႈဝႃႈ ဝၢႆးပၢႆဝၢႆးမႃးၼႆႉ လုၵ်ႈၸၢႆးၵဝ်ၵေႃႈ ႁူဝ်ပဵၼ်ပူမ် ပဵၼ်ပၢမ်ၼႆၼႆႉ ႁႆး ဢၼ်ၼႆႉ မၼ်းၵေႃႈလႆႈတၢႆမၼ်းႁူၼႆၼႆႉ ဝၢႆးမႃးၵမ်းၵူႈလႃႈပၼ်မၼ်းလီလီ ပႅတ်ႈလႃႈလုၵ်ႈဢိူၺ်း ပႅတ်ႈလႃႈ ပႅတ်ႈလႃႈ ပႅတ်ႈ ဢၢႆႈငိူဝ်ႈလႆႈၵေႃႈ တိုၵ်ႉပႅတ်ႈၵမ်းလဵဝ် ဢၢႆႈငိူဝ်ႈလႆႈၵေႃႈ တိုၵ်ႉပႅတ်ႈၵမ်းလဵဝ်ဢႃႈ ပႅတ်ႈတီႈပႅတ်ႈၶဵဝ်ဢႃႈမႂ်း လုၵ်ႈဝႃႈ ဢႃႈ မႂ်းလႅင်းလုၵ်ႈၸၢႆးၵေႃႈ ပဵၼ်လႆႈမေႃႈ။ ဢူဝ်း ဢူၺ်း မႄႈပေႃးၶေႃးၶူမ်မႃး ပေႃးလုၵ်ႈပဵၼ်ပူမ်ပဵၼ်ပၢမ်ၼႆ လုၵ်ႈၸၢႆးၵေႃႈ ငိူဝ်ႈဝႃႈငိူဝ်ႈဢႃႈ။ ပေႃးမႃးဝူၼ်ႉၵႂႃႇဝူၼ်ႉမႃး ႁၢင်ႈမိူၼ်ၼင်ႇလုၵ်ႈၵဝ်ဝႃႈတႄႉ တုၵ်ႉတႃလုၵ်ႈၸၢႆးၵဝ် ႁႂ်ႈၼွၼ်းၵွႆးဝႃႈ။ ၼွၼ်းပႂ်ႉထႃႈ ပေႃးတေပဵၼ်ဝၢဝ်ႇဝႃႈ။ တုၵ်ႉတႃပေႃႈသူ ယႃႇပဵၼ်ၼၢႆးသမ်ႉဝၢဝ်ႇၼွၼ်းႁႂ်ႈၵေႃႈ ၸႂ်ႈတႄႉလူးဢိူဝ်ႈ။ ၵဝ်ၵေႃႈဢမ်ႇပေႉၵိၼ်မႂ်းဢႃႈ ၵဝ်မႆႈတႄႉ ၵဝ်မႃးပေႉၵိၼ်ၵဝ်ဢႃႈ ၸႂ်ႈႁိုဝ်။ ပေႃးဢူႈသူမႃးၵမ်ဢဝ်ဢႃႈ ၵဝ်ပႅတ်ႈဢႃႈ ၵဝ်ပႅတ်ႈဢႃႈ ပွႆႇမႃးၵွၼ်ႇ။ မၼ်းပဵၼ်ႁိုဝ်မႃးၵေႃႈဝႃႈ ၵူၼ်းၸၢႆးယႃႇပေၵႅၵ်ႉဝႆႉၼႆဢႃႈ ႁဵတ်းၼႆ တိုၵ်ႉဝႃႈၼႆၵွႆး။ ၵမ်းၼႆႉ ၶိင်းမႃးယဝ်ႉယူႇ မႃးၸၢၼ်ႈၼိုင်ႈ ႁႂ်ႈမၼ်းမဝ်းလဝ်ႈ မႃးယဝ်ႉ။ မၢင်ၵမ်းၵေႃႈၵၢၼ်း မၢင်ၵမ်းၵေႃႈလုၵ်ႉ။ ၵမ်းၼႆႉ တေပိုတ်ႇမုၵ်ႉတွင်းတူဝ် မေႃႁူတူၵ်းလႄႈၵေႃႈဢမ်ႇႁူႉ။ ၶဵၼ်းၶွင်တႄႉ ၼဵပ်ႇဢႅင်ႈ ၵူၼ်းတႄႉ ၽၢႆႇပတ်ႉၶႅပ်း ၽႅဝ်ငၢမ်းၵူၼ်း ၽၢႆႇသမ်ႉလၢမ်း ၵၢၼ်းဢွၵ်ႇမႃးၸွမ်းႁူဝ် ႁိူၼ်းႁဝ်းမီးလႃႇၼႆႉ ႁႃး ႁိူၼ်းႁဝ်းမီးလႃႇၼႆႉ ႁိူၼ်းမီးလႃႇၵေႃႈဝႃႈ မီးတၢင်းႁွင်ႇပုၼ်ႉလူး။ တဵမ်ၵႆႉပႆႇပႅဝ်ႇလႄႈၼႃႇ ဝႃႈလႄႈ။ ဢႃးလူဝ်း ဢူၺ်း ၼႃႇ ပႅဝ်ႇဝႆႉၼႃႇ။ ဢူၺ်း မိူဝ်း ၸဝ်ႈမိူဝ်းလႃႈ၊ ၸဝ်ႈလႄႇမေႃးၸွမ်းၵိဝ်ႇဝႆႉႁင်။ မေႃးပဵၼ်ဢႃႇလႆႈ။ ၵူသင်ႇဢႃႈ ၸူပ်းႁူဝ်ၸူပ်းမႃးဝႆႉ ၵူၵိၼ်မၢၵ်ႇဝႆႉ။ ၵႃႈပိူၼ်ႈမတ်ႉမႂ်း ပိူၼ်ႈႁဵတ်းတီႈမႂ်း မတ်ႉ ယၢဝ်း ပိူၼ်ႈမႃးဝႃႈ ၶီႈၵၢင်ႈၶီႈၵေႇ ၶွင်ၵူၵိၼ်မၢၵ်ႇၼႆႉ။ ဢဝ်ဝႆႉ မႂ်း ႁိုဝ်လီဢၼ်ၼၼ်ႉ ၽႅဝ်ယႃႉမႂ်း။ ၵႃႈတၢင်းႁွင်ႇပုၼ်ႉဢိူဝ်ႈ ၵႃႈႁွင်ႇပုၼ်ႉဢိူဝ်ႈ တဝ်ႈၵႂႃႇ။ ၵေႃႈပႆတဝ်ႈ တဝ်ႈၵၢၼ်ၵႂႃႇ။ ၶႅပ်းၽၵ်းတူၵိူၼ်ႇၶဝ်လႆႈၽုၺ်ႇဢႃႈ မၼ်းၵေႃႈသမ်ႉမိူဝ်းဝႆႉၼႃႇ။ ၵမ်းၼႆႉ ႁဵတ်းပူၼ်ႉၽၵ်းတူၵိူၼ်ႇၵႂႃႇဝႃႈၼေႃႈ။ ပူၼ်ႉ ဢဝ်ပူၼ်ႉယဝ်ႉ မႃးၵႂႃႇၼေႃႈ ပီႈဢိူၺ်း ၽႂ်ၽုၺ်ႇဝႃႈ တၢဝ်ႉသွင်ႁူၶဝ် မၼ်းၸႂ်ႈတီႈမၼ်းပူၼ်ႉယဝ်ႉ ဢိူဝ်ႈ ပိူၼ်ႈႁွင်ႉမွၵ်ႇလူးၼေႃႈ။ ဝႃႈ ၵူၼ်းၼၼ်ႉၵေႃႈ တၢႆယဝ်ႉ ၽူမ်ႁွင်ႉႁႃၶဝ်ဝႆႉ။ ငႄႈ ဢူၺ်း ၵူၼ်းမုၼ်ၸိဝ်ႈ ၼႆႉ ဢူၺ်း ဢဝ်မႃး ဢူၺ်း တၢႆယဝ်ႉ။ ယႃႇႁႂ်ႈၵႂႃႇတၢင်းႁွင်ႇတိၵ်းတိၵ်း မႃပူႇလွႆဢွင်ႇၶဝ်ၶူပ်းဢိူဝ်ႈ၊ မႃပူႇလွႆဢွင်ႇၶဝ်ၶူပ်းဢိူဝ်ႈ၊ မႃၶူပ်းဝႆႉ၊ မႃၶူပ်းဢိူဝ်ႈ၊ မႃၶူပ်းဢႃႈ ၶဝ်ၶူပ်းမႃမႃး၊ ပေႃးမႃၶူပ်း ၶဝ်ၶိုၼ်းၶူပ်းမႃ မႃးလႄႈ မႃၶူပ်းတိၼ်လႄႈ ၶူပ်းတိၼ်မႃ၊ မႃၶူပ်းၶႃ ၶူပ်းၶႃမႃ။ ၵူၺ်းဢိူၺ်း ဝႃႈ ၽႂ်ၶႂ်ႈမႃး မႃး ၸဝ်ႈၾႃႉပိူၼ်ႈမႃး ႁၢမ်းၵေႃႈမၼ်း ႁႅမ်လႄႈ မႄႈၽၼ်းတၢႆ ၸဵတ်းဝတ်း ပႅတ်ႇဝတ်း ၵဝ်ႈဝတ်း 10 ဝတ်း ဢဝ်ဝႆႉ ႁႃဢိူၺ်း ၵႂႃႇဝႆႉဢိူၺ်း။ ဢၼ်မဝ်လဝ်ႈလၢႆဢႃႈ။ ယၢႆးၵႃႈ ယၢႆးၵႃႈ။ ၵေႃႈဝႃႈ ၵဝ်ၼွၼ်းၵၢင်တၢင်းလႄႈ ၼွၼ်းၵေႃႈလႄႈ ၽၢၵ်ႇၵႂႃႇၵဝ်လႄႈ မႃးလုမ်ႈပႅတ်ႈ ၼွၼ်းၵၢင်တၢင်း။ မၼ်းမဝ်တႄႉ ပေႃးထၢၼ်ႈဝႃႈမဝ်တႄႉ မွၼ်ၵႃႈပဵၼ်ဢႃႈ တင်းလၢၵ်ႈဢဝ်ၵွင်ၶီႈၵႂၢႆးႁႅင်ႈမႃးမွၼ်ၵၼ် ဝႃႈ ၵွင်ၶီႈၵႂၢႆးလိပ်း မၼ်းၼႆႉမွၼ်ၵဝ် ၼွၼ်းၵၢင်တၢင်းဢဝ် မိူဝ်းလႃႈ ၵမ်ႈၽူႈၵႂၢႆးမႃးယဵပ်ႇၼႆႉ ယႃႇၼွၼ်းၵၢင်တၢင်းၼႆႉ ပေႃးၸွမ်းၽွၵ်ႇမႃး ပႆႇၸွမ်းၽွၵ်ႇ ၸွမ်းၽွၵ်ႇႁႅင်ႈ ဢဝ်ဝႆႉဢဝ်မႃး ၽၢၼ်ၼႆႉ ၵူႈၵႂၢႆးၽွၵ်ႇၵၼ်မႃး မႃးတႃႇၶဝ်ဝၢတ်ႇယဝ်ႉမႃး။ ဢိူဝ်ႈ ပီႈၼၢင်း ပီႈၼၢင်း ဢေႃႈ ၵႃႈႁဝ်းလႃႈ ပီႈသင်ႇ ၵႂႃႇၼွၼ်းဢဝ်ၵၢင်တၢင်းၼႆႉ ၵမ်ႈၽူႈယဵပ်ႇၵႃႈယဵပ်ႇဢိူဝ်ႈ မၼ်းႁၼ်ၽၵ်းတူဝႃႈ ဢေႃႈ ၼေႃႈ လူင်းႁိူၼ်းၵႂႃႇဢေႃႈ။ မႃးလႄႈ မႃးလႄႈ ၸႂ်ၶဝ် ႁဝ်းဢဝ်သူမိူၼ် ယႃႇပေၼွၼ်းလိူၼ်ၸွမ်းတၢင်း ၶၼၢင်းပီႈဢၢႆပိူၼ်ႈၼႃႇ။ လုၵ်ႉလႄႈၸဝ်ႈ လုၵ်ႉလႄႈၸဝ်ႈလႄႈ လုၵ်ႉလႄႈပီႈၵိၼ်လဝ်ႈဢၼ်ၼေႃႈ။ ယႃႇပေၼွၼ်းၵႃႈၼႆႉၶႃႈ မၼ်းတေဢမ်ႇသႃႇ တႃႇပိူၼ်ႈတၢင်းဝၢၼ်ႈတၢင်းၼႃး သူၵိၼ်လဝ်ႈၵႃႈလႆႈသူမႃး ၵမ်းၼႆႉမႃးလႄႈ ႁဝ်းၶိုၼ်ႈႁိူၼ်းႁဝ်းႁိူၼ်းၼႃး မႃးလႄႈသူဢိူၺ်း မႃးၼွၼ်းႁိူၼ်းလႄႈ ယႃႇၼွၼ်းၵၢင်တၢင်းလႄႈသူ ၼွၼ်းလႄႈ တီႈၼွၼ်းၵူၼ်းၸၢႆးၵႆႉဢၢႆမႃး ၵူၼ်းၼွၼ်းလႂ်ၵေႃႈလႆႈဢဝ်ၼႃႇ မိူၼ်ပိူၼ်ႈမႃး ႁႃၵူၼ်းပႆလွင်ႈ လဝ်ႈၸႂ်ၶဝ် ယင်းဝႃႈ ၼွၼ်းလႂ်ၵေႃႈပဵၼ်ဢႃႈ။ ဢူဝ်း ဢမ်ႇၸႂ်ႈၼွၼ်း ဢမ်ႇၸႂ်ႈတီႈၼွၼ်းၵူၼ်းၸၢႆးသူဢိူၺ်း။ မွၼ်ႁူဝ်လႄႈ ၵွင်ၶီႈၵႂၢႆးႁဵတ်းၼႆႉ ဢမ်ႇလီသူဢိူၺ်း။ ၵူဝ်ၵဵဝ်ႇပိူဝ်ႉဢိူဝ်ႈသူဢိူၺ်း။ ၵဵဝ်ႇပိူဝ်ႉဢႃႈ ၼွၼ်းတၢၵ်ႇလႅတ်ႇၼႆႉဢၢႆႈ။ ၵူဝ်ယင်းဢႃႈ။ ဢူဝ်း ၵဵဝ်ႇပိူဝ်ႉဢႃႈ ၼွၼ်းတၢၵ်ႇလႅတ်ႇၼႆႉဢၢႆႈ။ ဢိူဝ်ႈ ၵူဝ်ၵဵဝ်ႇဢူၼ်ႈဢိူဝ်ႈ။ ပေႃးၵဵဝ်ႇဢူၼ်ႈ ပေႃးၸၢင်ႈလဵၵ်ႉတၢႆသဵင်ႈဢႃႈ ၸူးၸူးပေႃး ဢိူဝ်ႈ။ မႃးလႄႈ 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 သူမီးၸၼ်ႉဢဝ်ၶွပ်ႈမိုဝ်းမိူဝ်းၵမ်းၼႆႉ သမ်ႉပိုၵ်းသမ်ႉပၢင်ႇမိူဝ်း ၶိုၼ်ႈႁိူၼ်းၶုၼ်ႈၶူးလႆမိူဝ်းၼေႃႈ။ ဢဝ်မိူဝ်းၼွၼ်းၼိူဝ်ၽေႃႈၵွပ်ႇၶတ်းတီႈပႃႇလွင်ႈၶႃႈၽူဝ်မေးၶဝ်ၼႃႇ။ ဢဝ်ၽႃႈႁူမ်ႇမႃးၵူမ်ပၼ် ၽုၼ်မုၵ်ႉတဵမ်ၽူႈယီႈလႄႈ ၼူၵ်ႉၼူၵ်ႉၼမ်ၼႃႇၼေႃႈ။ လႄႈၼႆႉပဵၼ်ဝႃႈလႄႈၼႆႉ ဢေႃႈ ႁိူၼ်းႁဝ်းသူဢိူဝ်ႈ ၽၵ်းတူၽုၺ်ႇပၼ်ၵေႃႈ ဢႃႇမႃႇၼႃႇ ႁဝ်းၽုၺ်ႇလူး ၸုမ်ႇတၢဝ်းတူၺ်းတီႈၽၵ်းတူၽုၺ်ႇလူး။ ဢႃႇ ဢိူဝ်ႈ ႁွင်ႉ ႁွင်ႉဢဝ်ဢႃႈ ၶႂ်ႈပႅတ်ႈၵၼ်ၼႃႇ။ ဢႃႈ ၶႂ်ႈပႅတ်ႈၵၼ် မီးၵၼ် ဢဝ်လႄႈ ဢဝ်လႄႈ ၵူၼ်းၼုမ်ႇၵူၼ်းၵမ် ဢသၢၵ်ႈၼမ်ႁႃထႅင်ႈဝႆႉ ဝႃႈႁဝ်းၼႆႉ ႁေး ဝႃႈသူ ႁဝ်းၵေႃႈဢမ်ႇၶႂ်ႈပႅတ်ႈ ႁဝ်းၵေႃႈ ႁဝ်းၶႂ်ႈပႅတ်ႈၵူႈသူၵေႃႈ တွင်းႁဝ်းဝႃႈ ဢမ်ႇၼႄႁၢင်ႈသူလူင် ဢၼ်ၼႆႉ ၸႂ်ႁိုဝ်သူၵေႃႈ ပေႃးဢမ်ႇၶႂ်ႈပႅတ်ႈ ဢႃႈ မဝ်းလဝ်ႈ ပိုင်ႈၽၵ်းတူ ဢမ်ႇလွင်ႈဝႃႈ မိူဝ်ႈၵႆႈႁဝ်းလူႇသႂ်ႇၾႆးၶဝ် ဢမ်ႇတၼ်းႁၼ်ၵေႃႈလူးသူၵေႃႈ ႁႂ်ႈၶဝ်ႁႅင်းၼၼ်ႉ သုၵ်း ၵမ်ႈၽွင်ႈလူးၼႆႉ ဢေႃႈ။ ႁဝ်းႁၵ်ႉယူႇ ႁဝ်းႁၵ်ႉသူ သူၶႂ်ႈႁူႉ။ ႁဝ်းႁၵ်ႉဢီႈသင်ဝႃႈ မဵဝ်းၽၼ်ႇၸဝ်ႈ။